သႂ်ႇၸႂ်မၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇ ဢွၵ်ႇလၢႆးၵၢၼ် ပၼ်တၢင်းႁူႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေလၢတ်ႈလွင်ႈ ဝၼ်းႁဵတ်းႁိူၼ်း လိူၼ်ႁဵတ်းႁိူၼ်း။ ႁဵတ်းႁိူၼ်း လႆႈၵူႈလိူၼ်၊ ႁဵတ်းႁိူၼ်း လီၵူႈလိူၼ်၊ ၵူၺ်းၵႃႈ လိူၵ်ႈဝၼ်းမၼ်း ဢမ်ႇလူဝ်ႇတူၺ်းဝႃႈ ငဝ်ႈၸဝ်ႈႁိူၼ်း ပေႃႈၸဝ်ႈႁိူၼ်း ႁူဝ်ၼႃႈႁိူၼ်း ၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ် ၵိူတ်ႇပီသင် ၵိူတ်ႇပီသင် ပဵၼ်ထၢတ်ႈသင် ယႃႇပေတူၺ်း။ ပေႃးဝႃႈႁဝ်းၶႃႈတူၺ်း ပေႃးၼႆၸိုင် ႁဝ်းၶႃႈႁဵတ်းပၼ်မၼ်းၵေႃႉလဵဝ်ၵူၺ်း။ ပေႃးဝႃႈၵူၼ်းႁဝ်းၶႃႈၼႆႉ ယူႇလူၺ်ႈ ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ပေႃးႁဝ်းၶႃႈႁဵတ်းတႃႇၵေႃႉလဵဝ်ၼႆ ပေႃးဝႃႈၵေႃႉၼၼ်ႉတၢႆၵႂႃႇယဝ်ႉ ၵိုတ်းဝႆႉၵူၼ်းတၢင်းလင် လုၵ်ႈၶဝ် လၢင်းၶဝ် လၢၼ်ၶဝ် မေးၶဝ်ၸိူဝ်းၼႆႉ တေယူႇၵျေႃႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဢမ်ႇလူဝ်ႇတူၺ်း ဢမ်ႇလူဝ်ႇတူၺ်း ႁဵတ်းလႆႈၵူႈလိူၼ် ႁဵတ်းလႆႈၵူႈလိူၼ် တူၺ်းဝၼ်းလီႁႄႉလႄႈႁဵတ်း။ ဝၼ်းႁဵတ်းႁိူၼ်း ၼႂ်းၵျၢမ်းပိုၼ်းလေႃးၵ တႅမ်ႈဝႆႉဝႃႈ ပေႃးႁဵတ်းဝၼ်းတိတ်ႉ ပီႈၼွင်ႉၼမ် ပေႃးႁဵတ်းဝၼ်းၸၼ် လႆႈၶျၢမ်းသႃႇ၊ ပေႃးႁဵတ်းဝၼ်းဢင်းၵၢၼ်း ပေႉဝႃႉပေႉၸုင်ႇ၊ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ။ ပေႃးႁဵတ်းဝၼ်းပုတ်ႉတႁူး ၼႃႇ ဝၼ်းပုတ်ႉ ဢၼ်ၼႆႉ ဢမ်ႇၽႄႈ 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 ဢမ်ႇတိူၼ်း။ ပေႃးဝႃႈၽႄႈၼႆၵေႃႈ ၼၢၼ်းၽႄႈၼႃႇ ပူၼ်ႉၵႂႃႇ 4 ပီ ၼၼ်ႉၵေႃႈ 4 လိူၼ် ၸင်ႇၵွႆႈၽႄႈ ၼၢၼ်းၽႄႈၼႃႇ။ ပေႃးဝႃႈ ဝၼ်းပုတ်ႉတႁူး ဢမ်ႇၼၼ်ၵေႃႈ ႁွင်ႉဝၼ်းပုတ်ႉၼႆႉ လူဝ်ႇလႆႈဝႄႈ၊ ႁဵတ်းႁိူၼ်းၵေႃႈလူဝ်ႇဝႄႈ။ ၽုၺ်ႇလၢၼ်ႉမႂ်ႇ ၽုၺ်ႇသႅင်ႇမႂ်ႇ ၶိုၼ်ႈႁိူၼ်းမႂ်ႇ ၸိူဝ်းၼႆႉၵေႃႈ လူဝ်ႇဝႄႈ။ ဝၼ်းမင်ႇၵလႃႇသွင်ႇ ၵူပ်ႉၵူႈသွၼ်ႉမိင်ႈ ၸိူဝ်းၼႆႉၵေႃႈ လူဝ်ႇဝႄႈ။ ပေႃးဝႃႈ မၼ်းပဵၼ်ဝၼ်းဢမ်ႇၽႄႈ ပဵၼ်ဝၼ်းဢမ်ႇၽႄႈ မၼ်းပဵၼ်ဝၼ်းဢမ်ႇၽႄႈ ဝၼ်းပုတ်ႉၼႆႉၼႃႇ။ ပေႃးဝႃႈၽႄႈၼႆၵေႃႈ ၼၼ်ႉၽႄႈၼႃႇ ၼႃႇ။ ၵမ်ႈၼမ်တႄႉဝႃႈ ၼႂ်းၵျၢမ်း ၵမ်ႈၼမ်ၼမ်တႅမ်ႈဝႃႈ ဢမ်ႇၽႄႈ ၼႃႇ ဢမ်ႇၽႄႈ။ ပေႃးၽုၵ်ႇမွၵ်ႇ ၽုၵ်ႇတူၺ်းလူး ဝၼ်းပုတ်ႉ မၼ်းတေၼၢၼ်းမွၵ်ႇ။ ပေႃးၽုၵ်ႇမၢၵ်ႇ ၽုၵ်ႇတူၺ်းလႄႈ ဝၼ်းပုတ်ႉ မၼ်းတေၼၢၼ်းမၢၵ်ႇ။ မၢင်တူၼ်ႈၵေႃႈမၢၵ်ႇ မၢင်တူၼ်ႈၵေႃႈၼၢၼ်းမၢၵ်ႇ မိူၼ်ၵၼ်။ ၵူၼ်းႁဝ်းၽုၺ်ႇသႅင်ႇ ၽုၺ်ႇလၢၼ်ႉ လူဝ်ႇလႆႈၶၢႆလီၵမ်းလဵဝ်။ ပေႃးဝႃႈမၼ်းၼၢၼ်းၶၢႆလႆႈ ၼၢၼ်းၶၢႆလီ ပေႃးၼႆ ၵူၼ်းႁဵတ်းမၼ်းၵေႃႈ ႁိူဝ်ႉ ယၢပ်ႇ ၼႃႇ။ ၵူၼ်းဢၼ်သွၼ်ႉမိင်ႈတႅင်ႇငၢၼ်းၵေႃႈ ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ႁႂ်ႈၸိူဝ်ႉယႂ်ႇၶိူဝ်းလူင် ႁႂ်ႈမီးလုၵ်ႈၼမ်မိူၼ်ၼင်ႇၵူၺ်ႈ ပိူၼ်ႈၵေႃႈဢဝ်ၵူၺ်ႈမႃးသႂ်ႇပၼ် ဝၼ်းပိူၼ်ႈသွၼ်ႉမိင်ႈတႅင်ႇငၢၼ်း ဝၼ်းမင်ႇၵလႃႇသွင်ႇ ဝၼ်းၵူပ်ႉၵူႈ။ ပေႃးႁဝ်းႁဵတ်းဝၼ်းပုတ်ႉ ပေႃးၼႆ မၼ်းၽႄႈ ၼႃႇ။ ၼႆႉၵေႃႈႁႂ်ႈဝႄႈ ၽုၺ်ႇလၢၼ်ႉမႂ်ႇၵေႃႈႁႂ်ႈဝႄႈ ဝၼ်းပုတ်ႉ ၼႆႉၵေႃႈဝႄႈႁေ။ ၵူၺ်းၵႃႈ ဢၼ်ဢမ်ႇဝႄႈၼႆႉ မီးမဵဝ်းၼိုင်ႈ။ ဢၼ်ဢမ်ႇဝႄႈၼႆႉ မီးမဵဝ်းၼိုင်ႈ။ ဝၼ်းပုတ်ႉ ဝၼ်းပုတ်ႉဢလၢမ်ႇၼႃႇ ဝၼ်းပုတ်ႉဢလၢမ်ႇ ဢလၢမ်ႇတပ်ႉသိုၵ်း ဢလၢမ်ႇဝၢၼ်ႈမိူင်း ဢလၢမ်ႇၸိုင်ႈမိူင်း ၸိူဝ်းၼႆႉၼႆႉ ပိူၼ်ႈလႅၵ်ႈဝၼ်းပုတ်ႉၼႃႇ ပိူၼ်ႈဢဝ်ဝၼ်းပုတ်ႉၶိုၼ်ႈ ပိူၼ်ႈႁဵတ်းဝၼ်းပုတ်ႉ ပိူၼ်ႈၶိုၼ်ႈဝၼ်းပုတ်ႉ ပိူၼ်ႈပူၵ်းဝၼ်းပုတ်ႉ။ ပေႃးဝႃႈဢလၢမ်ႇၼႆႉ ႁဵတ်းသင်လႄႈ ဢဝ်ၵႂႃႇသႂ်ႇဝၼ်းပုတ်ႉၼႆ တီႈပွင်ႇမၼ်းၵေႃႈ ပွင်ႇဝႃႈ မၼ်းၽႄႈ မၼ်းမီးထႅင်ႈဢႃႉ မၼ်းယဝ်ႉၼႆဢႃႉၼႃႇ။ ၶၢဝ်းယၢမ်းမၼ်း ၶၢဝ်းယၢမ်းမၼ်း ၶၢဝ်းယၢမ်းဢၼ်ပိူၼ်ႈႁဵတ်းဢလၢမ်ႇ ႁဵတ်းၸွမ်ပိဝ်ၸိုင်ႈမိူင်း ဢမ်ႇၼၼ်ၵေႃႈ ႁဵတ်းၸွမ်ပိဝ်တပ်ႉသိုၵ်းၼၼ်ႉ ၶၢဝ်းယၢမ်းမၼ်းပဵၼ် 11 မူင်း ၼႃႇ 11 မူင်း။ ပေႃး 11 မူင်းၼႆႉ မတ်ႉမႆႁေ လႅၼ်ႈၶိုၼ်ႈၵမ်းလဵဝ် မတ်ႉမႆလႅၼ်ႈၶိုၼ်ႈသဝ် ယဝ်ႉၵေႃႈ တၢင်ႇတုင်း ႁွင်ႉၵႂၢမ်းၸိူဝ်ႉၸၢတ်ႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈဢဝ် 11 ၼႆႉ မၼ်းပဵၼ်တူဝ်ၼိုင်ႈၶႃႈ တူဝ်ၼိုင်ႈ မၼ်းပဵၼ်ထီႉၼိုင်ႈၶႃႈ ၼႃႇ မၼ်းပဵၼ်ထီႉၼိုင်ႈ ၼိုင်ႈၼင်ႇၵၼ်ဢၼ်ၼၼ်ႉ 11 ၼၼ်ႉ ပဵၼ်တူဝ်ၼိုင်ႈၶႃႈ။ ပေႃးပဵၼ်ဢလၢမ်ႇတပ်ႉသိုၵ်း ဢမ်ႇၼၼ်ၵေႃႈ ဢလၢမ်ႇၸွမ်ၸိုင်ႈ ၸိုင်ႈမိူင်း ၸိူဝ်းၼႆႉတႄႉ ၼႂ်းၵျၢမ်းလေႃးၵၵေႃႈဝႃႈ ႁဵတ်းဝၼ်းပုတ်ႉ ဢဝ်ၶိုၼ်ႈဝၼ်းပုတ်ႉ ယၢမ်း 11 မူင်း။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼမ် ယုမ်ႇယမ်ဝႃႈ ဝၼ်းပုတ်ႉၼႆႉ မၼ်းပဵၼ်ဝၼ်းၽြႃး ၽြႃးၼႆႉ မၼ်းၽႄႈၼႃႇ မၼ်းလႆႈလီၽႄႈ ၽႄႈ ၼၼ်ႉၽႄႈ။ ပေႃးၸိူင်ႉၼၼ် ဢဝ်တီႈပွင်ႇတီႈၼၼ်ႈမႃး ၵႂႃႇတေႃႇၶႃႈ။ ၵမ်းၼႆႉသမ်ႉ ယွၼ်းၵိၼ်ၼမ်ႉၵွၼ်ႇ။ ယင်း ၵမ်းၼႆႉသမ်ႉ ၵႂႃႇတေႃႇၶႃႈ။ ၵမ်းၼႆႉသမ်ႉ ပဵၼ်ဝၼ်းၽတ်းၶႃႈၼေႃႈ။ ဝၼ်းၽတ်းၼႆႉ ၵျေႃႇၸေႃး ၵျေႃႇၸေႃး ၸိုဝ်ႈသဵင်လိုဝ်းလင် ႁူင်ႁၢင်ႈၶၢဝ်ႇသႃႇ မၼ်ႈၵိုမ်း ၼႆႉၵေႃႈ ၶႅမ်ႉၸႃႉၼႃႇ ဝၼ်းၽတ်း။ ဝၼ်းသုၵ်း ၼႃႇ ပူၼ်ႉၵႂႃႇ 3 လိူၼ် လႆႈၶျၢမ်းသႃႇၼႃႇ။ ဝၼ်းသဝ် ဢမ်ႇလီပွၵ်ႈႁိူၼ်း။ ဝၼ်းသဝ်ႁေ ဝၼ်းပုတ်ႉႁေ 2 ဝၼ်းၼႆႉ ဢမ်ႇလီပွၵ်ႈႁိူၼ်း ဢမ်ႇလီပွၵ်ႈသဝ် သဝ်မင်ႇၵလႃႇ။ ဝၼ်းသဝ် မၼ်းၵေႃႈပဵၼ်ဝၼ်းပၢႆ၊ ဝၼ်းပုတ်ႉ ပဵၼ်ဝၼ်းၽႄႈ။ ၵွပ်ႈပိူဝ်ႈၸိူင်ႉၼၼ် 2 ဝၼ်းၼႆႉတႄႉ ၼႂ်းၵျၢမ်းၼႆႉတႄႉ တႅမ်ႈဝႃႈ ယႃႇပေပွၵ်ႈႁိူၼ်း ယႃႇပေပွၵ်ႈႁိူၼ်းမႂ်ႇ ယႃႇပေပွၵ်ႈသဝ်မင်ႇၵလႃႇမၼ်း။ ဢၢၼ်ႇဝၼ်းပႅတ်ႈၼၼ်ႉတင်း ၵမ်းၼႆႉတေဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် ဝၼ်းပႅတ်ႈ လိူၼ်ၸဵင် ဝၼ်းၽတ်း ဝၼ်းသဝ်ပႅတ်ႈ၊ လိူၼ်ၵမ် ဝၼ်းပုတ်ႉ ဝၼ်းသုၵ်းပႅတ်ႈ၊ လိူၼ်သၢမ် ဝၼ်းဢႃးတိတ်ႉ ဝၼ်းၸၼ်ပႅတ်ႈ၊ လိူၼ်သီႇ ဝၼ်းဢင်းၵၢၼ်း ဝၼ်းပုတ်ႉပႅတ်ႈ၊ လိူၼ်ႁႃႈ ဝၼ်းၽတ်း ဝၼ်းသဝ်ပႅတ်ႈ၊ လိူၼ်ႁူၵ်း ဝၼ်းပုတ်ႉ ဝၼ်းသုၵ်းပႅတ်ႈ၊ လိူၼ်ၸဵတ်း ဝၼ်းဢႃးတိတ်ႉ ဝၼ်းၸၼ်ပႅတ်ႈ၊ လိူၼ်ပႅတ်ႇ ဝၼ်းဢင်းၵၢၼ်း ဝၼ်းပုတ်ႉပႅတ်ႈ၊ လိူၼ်ၵဝ်ႈ ဝၼ်းၽတ်း ဝၼ်းသဝ်ပႅတ်ႈ၊ လိူၼ် 10 ဝၼ်းပုတ်ႉ ဝၼ်းသုၵ်း ဝၼ်းပႅတ်ႈ၊ လိူၼ် 11 ဝၼ်းဢႃးတိတ်ႉ ဝၼ်းၸၼ် ဝၼ်းပႅတ်ႈ၊ လိူၼ် 12 ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းပႅတ်ႈ။ ၵမ်းၼႆႉ ဢၢၼ်ႇႁႂ်ႈပေႃႈမႄႈပီႈၼွင်ႉၶဝ်လႆႈထွမ်ႇဝၼ်းထုၼ်း။ လိူၼ်ၸဵင် ဝၼ်းသုၵ်း ဝၼ်းၸၼ် ပဵၼ်ဝၼ်းထုၼ်း၊ လိူၼ်ၵမ် ဝၼ်းသဝ် ဝၼ်းၽတ်း ပဵၼ်ဝၼ်းထုၼ်း၊ လိူၼ်သၢမ် ဝၼ်းၽတ်း ဝၼ်းဢင်းၵၢၼ်း ပဵၼ်ဝၼ်းထုၼ်း၊ လိူၼ်သီႇ ဝၼ်းသဝ် ဝၼ်းပုတ်ႉ ပဵၼ်ဝၼ်းထုၼ်း၊ လိူၼ်ႁႃႈ ဝၼ်းသုၵ်း ဝၼ်းၸၼ် ပဵၼ်ဝၼ်းထုၼ်း၊ လိူၼ်ႁူၵ်း ဝၼ်းၽတ်း ဝၼ်းသဝ် ပဵၼ်ဝၼ်းထုၼ်း၊ လိူၼ်ၸဵတ်း ဝၼ်းဢင်းၵၢၼ်း ပဵၼ်ဝၼ်းထုၼ်း၊ လိူၼ်ပႅတ်ႇ ဝၼ်းဢႃးတိတ်ႉ ဝၼ်းပုတ်ႉ ပဵၼ်ဝၼ်းထုၼ်း၊ လိူၼ်ၵဝ်ႈ ဝၼ်းသုၵ်း ဝၼ်းပုတ်ႉ ပဵၼ်ဝၼ်းထုၼ်း၊ လိူၼ် 10 ဝၼ်းၽတ်း ဝၼ်းသဝ် ပဵၼ်ဝၼ်းထုၼ်း၊ လိူၼ် 11 ဝၼ်းဢင်းၵၢၼ်း ဝၼ်းထုၼ်း၊ လိူၼ် 12 ဝၼ်းသုၵ်း ဝၼ်းပုတ်ႉ ပဵၼ်ဝၼ်းထုၼ်း။ လိူၼ်မႂ်ႇ ၼႂ်းလိူၼ်မႂ်ႇ သင်ဝႃႈ လူဝ်ႇသွၼ်ႉမိင်ႈ ၵူပ်ႉၵူႈ ပေႃးဝႃႈလိူၵ်ႈဢဝ်လိူၼ်မႂ်ႇ လိူၼ်မႂ်ႇ ဝၼ်းဢၼ်သွၼ်ႉမိင်ႈ ၵူပ်ႉၵူႈ ပဵၼ်ၵူပ်ႉပဵၼ်ၵူႈ ဢဝ်ၽူဝ်ဢဝ်မေးၵၼ် တူၺ်းၼႂ်းလိူၼ်မႂ်ႇ လိူၼ်မႂ်ႇ 1 ၶမ်ႈ တၢင်းမႆႈၼမ်၊ လိူၼ်မႂ်ႇ 2 ၶမ်ႈ ယၢပ်ႇၶၼ်ၸႂ်၊ လိူၼ်မႂ်ႇ 3 ၶမ်ႈ ၸဵဝ်းလႆႈၽၢတ်ႇၵၼ်၊ လိူၼ်မႂ်ႇ 4 ၶမ်ႈ လီတႄႉတႄႉ၊ လိူၼ်မႂ်ႇ 5 ၶမ်ႈ ႁၵ်ႉၵၼ်တေႃႇၸူဝ်ႈ ႁၵ်ႉၵၼ်တႄႉတႄႉ၊ လိူၼ်မႂ်ႇ 6 ၶမ်ႈ ႁၵ်ႉၵၼ်လီတႄႉတႄႉ၊ လိူၼ်မႂ်ႇ 7 ၶမ်ႈ ႁၵ်ႉၵၼ်လီတႄႉတႄႉ၊ လိူၼ်မႂ်ႇ 8 ၶမ်ႈ ၵႆႉၽိတ်းၵၼ်၊ လိူၼ်မႂ်ႇ 9 ၶမ်ႈ ၽၢၼ်ငိုၼ်းၽၢၼ်ၶမ်း၊ လိူၼ်မႂ်ႇ 10 ၶမ်ႈ လီတႄႉတႄႉ၊ လိူၼ်မႂ်ႇ 11 ၶမ်ႈ တၢင်းမႆႈၼမ်၊ လိူၼ်မႂ်ႇ 12 ၶမ်ႈ လီတႄႉတႄႉ၊ လိူၼ်မႂ်ႇ 13 ၶမ်ႈ လီတႄႉတႄႉ၊ လိူၼ်မႂ်ႇ 14 ၶမ်ႈ လီတႄႉတႄႉ၊ လိူၼ်မႂ်ႇ 15 ၶမ်ႈ လီတႄႉတႄႉ။ ၵမ်းၼႆႉ မႃးတူၺ်းလိူၼ်လွင်ႈ၊ လိူၼ်လွင်ႈ ဝၼ်းဢၼ်ဢဝ်ၽူဝ်ဢဝ်မေး သွၼ်ႉမိင်ႈ ၵူပ်ႉၵူႈၵၼ်ၼႃႇၶႃႈ။ ၵမ်းၼႆႉ လိူၼ်လွင်ႈၼေႃႈ။ 1 ၶမ်ႈ တၢင်းမႆႈၼမ်၊ 2 ၶမ်ႈ လီတႄႉတႄႉ၊ 3 ၶမ်ႈ လႆႈၽၢတ်ႇၵၼ်၊ 4 ၶမ်ႈ လီတႄႉတႄႉ၊ 5 ၶမ်ႈ တုၵ်ႉၶၶၢၼ်ၸႂ်၊ 6 ၶမ်ႈ ႁၵ်ႉၵၼ်လီတႄႉတႄႉ၊ 7 ၶမ်ႈ ႁၵ်ႉၵၼ်တႄႉတႄႉ၊ 8 ၶမ်ႈ ႁၵ်ႉၵၼ်တႄႉတႄႉ၊ 9 ၶမ်ႈ ၽၢၼ်ငိုၼ်းၽၢၼ်ၶမ်း၊ 10 ၶမ်ႈ လီတႄႉတႄႉ၊ 11 တၢင်းမႆႈၼမ်၊ 12 ၼၢၼ်းမၢၵ်ႈၼၢၼ်းမီး၊ 13 လီတႄႉတႄႉ၊ 14 လီတႄႉတႄႉ၊ လိူၼ်လပ်း ဢမ်ႇလီၼႃႇ။ ဝၼ်းဢဝ်ၽူဝ်ဢဝ်မေး ဝၼ်းဢႃးတိတ်ႉ ပီႈၼွင်ႉၼမ်၊ ဝၼ်းဢႃးတိတ်ႉ မီးပီႈၼွင်ႉၼမ် ပီႈၼွင်ႉလီ၊ ဝၼ်းၸၼ် ႁၵ်ႉၵၼ်၊ ဝၼ်းဢင်းၵၢၼ်း လၢပ်ႈလီ၊ ဝၼ်းပုတ်ႉ ဢမ်ႇမီးလုၵ်ႈ ဢမ်ႇမီးလၢၼ်၊ ဝၼ်းၽတ်း မီးငိုၼ်းမီးၶမ်း၊ ဝၼ်းသုၵ်း ယူႇလီၵိၼ်ဝၢၼ်၊ ဝၼ်းသဝ် တုၵ်ႉၶၽၢၼ်ၶၢၼ်ၸႂ်။ ၼႆႉ ဝၼ်းသဝ်ၼႆႉ ဝၼ်းသဝ် ဝၼ်းပုတ်ႉၼႆႉ တီႈလႂ်ၵေႃႈ ဢမ်ႇႁေႃးလီၼႃႇ။ ဝႄႈလႃႈၼႃႇ ဝႄႈႁေၶႃႈလႃႈ။ ပေႃးၸၢင်ႈဝႄႈၵေႃႈ ဝၼ်းသဝ်တင်းဝၼ်းပုတ်ႉၼႆႉ တီႈလႂ်ၵေႃႈ ႁေႃးဢမ်ႇလီၼႃႇ။ ႁဵတ်းႁိူၼ်းလိူၼ်လႂ်လီၼႆ လီၵူႈလိူၼ်ၶႃႈ။ လိူၼ်ၸဵင် ၸိုဝ်ႈသဵင်လီ၊ လိူၼ်ၵမ် ၵူၼ်းတင်းၼမ်ယွင်ႈၵၢမ်ႇ ၵၢမ်ႇလီ ၵၢမ်ႇလီ ၵၢမ်ႇလီတႄႉတႄႉ။ လိူၼ် 3 မၢၵ်ႈမီးငိုၼ်းၶမ်းၼမ်၊ လိူၼ် 4 ပဵၼ်သထေး၊ လိူၼ် 5 ပေႉဝႃႉပေႉၸုင်ႇ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ၊ လိူၼ် 6 မၢၵ်ႈမီးငိုၼ်းၶမ်း၊ လိူၼ် 7 မီးငိုၼ်းၶမ်း၊ လိူၼ် 8 မီးငိုၼ်းၶမ်း၊ လိူၼ် 9 မီးငိုၼ်းၶမ်း၊ လိူၼ် 10 မၢၵ်ႈမီးငိုၼ်းၶမ်း၊ လိူၼ် 11 မၢၵ်ႈမီးငိုၼ်းၶမ်း၊ လိူၼ် 12 မၢၵ်ႈမီးငိုၼ်းၶမ်း ၼႃႇၶႃႈဝႃႈ။ ႁဵတ်းႁိူၼ်းဝၼ်းတိတ်ႉ ပီႈၼွင်ႉၼမ်၊ ႁဵတ်းႁိူၼ်းဝၼ်းၸၼ် လႆႈၵျေႃႇၸႂ်သိူဝ်းၸႂ် တၢင်းႁၵ်ႉလီ၊ ႁဵတ်းႁိူၼ်းဝၼ်းဢင်းၵၢၼ်း ပေႉဝႃႉပေႉၸုင်ႇ၊ ႁဵတ်းႁိူၼ်းဝၼ်းပုတ်ႉ ၼၢၼ်းၽႄႈၼႃႇ ၼၢၼ်းၽႄႈ ၼၢၼ်းၽႄႈၼၢၼ်းတိူၼ်း၊ ႁဵတ်းႁိူၼ်းဝၼ်းၽတ်း ၸိုဝ်ႈသဵင်လီ ၵူၼ်းႁၵ်ႉၼမ်၊ ႁဵတ်းႁိူၼ်းဝၼ်းသုၵ်း ၵတ်းယဵၼ်သိူဝ်းသႃႇ၊ ႁဵတ်းႁိူၼ်းဝၼ်းသဝ် မဝ်ႇလီဝႃႈ။ ႁဵတ်းႁိူၼ်းဝၼ်းလႃးႁူ လႃးႁူဝၢႆးဝၼ်း ဝၢႆးဝၼ်းၸမ်ႉ လၢပ်ႈလီၼႆၶႃႈၼေႃႈ။ ပေႃးဝၢႆးဝၼ်းၶႃႈ ၵူၺ်းၵႃႈ ပေႃးၼႂ်းႁူင်ၸုၺ်ႉၼႆႉ ပိူၼ်ႈႁဵတ်းႁႃႉ ပေႃးလပ်းသိင်ႇဢႃႉ ပိူၼ်ႈႁဵတ်းၵၢင်ၼႂ်ၸဝ်ႉၸဝ်ႉၵူၺ်း။ ဝၼ်းႁၵ်ႉၵၼ်ၼႆၼေႃႈ၊ ဝၼ်းဢႃးတိတ်ႉ ဝၼ်းၽတ်းႁၵ်ႉၵၼ်၊ ဝၼ်းၸၼ် ဝၼ်းပုတ်ႉႁၵ်ႉၵၼ်၊ ဝၼ်းဢင်းၵၢၼ်း ဝၼ်းသုၵ်းႁၵ်ႉၵၼ်၊ ဝၼ်းပုတ်ႉ ဝၼ်းသဝ်ႁၵ်ႉၵၼ်။ ဝၼ်းဢႃးတိတ်ႉ ဝၼ်းသုၵ်းႁၵ်ႉၵၼ်၊ ဝၼ်းဢင်းၵၢၼ်း ဝၼ်းၽတ်းႁၵ်ႉၵၼ်၊ ဝၼ်းသဝ် ဝၼ်းပုတ်ႉႁၵ်ႉၵၼ်၊ ဝၼ်းၸၼ် ဝၼ်းလႃးႁူႁၵ်ႉၵၼ်။ လိူၼ်မႂ်ႇ မူၺ်ႉ 1 ၶမ်ႈ လိူၼ်မႂ်ႇ မူၺ်ႉၵျွင်း ဢမ်ႇလီႁဵတ်းၵျွင်းမႂ်ႇ၊ 2 ၶမ်ႈ မူၺ်ႉၼႃး ဢမ်ႇလီတႄႇႁဵတ်းၼႃး၊ 3 ၶမ်ႈ မူၺ်ႉႁႆႈ ဢမ်ႇလီတႄႇႁဵတ်းႁႆႈ၊ 4 ၶမ်ႈ မူၺ်ႉလိၼ် ဢမ်ႇလီၶုတ်းလိၼ်၊ 5 ၶမ်ႈ မူၺ်ႉၼမ်ႉ ဢမ်ႇလီတဵင်ၽၢႆ၊ 6 ၶမ်ႈ မူၺ်ႉၶႅၵ်ႇ ဢမ်ႇလီႁဵတ်းႁွင်ႈႁပ်ႉၶႅၵ်ႇ၊ 7 ၶမ်ႈ မူၺ်ႉၶုၼ် ဢမ်ႇလီတၢင်ႇယႃႇထူးၶုၼ်၊ 8 ၶမ်ႈ မူၺ်ႉၶူဝ်းလဵင်း ဢမ်ႇလီသိုဝ်ႉၶူဝ်းလဵင်း၊ 9 ၶမ်ႈ မူၺ်ႉပူၵ်ႇ မူၺ်ႉမူင်ႈမႅင်း ဢမ်ႇလီလဵင်ႉမူင်ႈမႅင်း၊ 10 ၶမ်ႈ မူၺ်ႉတင်းမိူင်း၊ 11 မူၺ်ႉမၢဝ်ႇသၢဝ်ၼႃႇ၊ 12 မူၺ်ႉယႃႇႁၢၼ်း၊ 13 မူၺ်ႉၵႃး၊ 14 မူၺ်ႉသင်ႇၶႃႇ၊ 15 မူၺ်ႉၽီ။ ပေႃး 15 ၼႆႉ 15 ၶမ်ႈၼႆႉ ဢမ်ႇလီၵႂႃႇၶိုၼ်ႈၸဝ်ႈမိူင်းၼႃႇ၊ မၼ်းပဵၼ်ဝၼ်းမူၺ်ႉၽီ။ လိူၼ်လွင်ႈ 1 ၶမ်ႈ မူၺ်ႉၶႅၵ်ႇ၊ 2 ၶမ်ႈ မူၺ်ႉၵူၼ်းထဝ်ႈ၊ 3 ၶမ်ႈ မူၺ်ႉၶုၼ်၊ 4 ၶမ်ႈ မူၺ်ႉလိၼ်၊ 5 ၶမ်ႈ မူၺ်ႉမႆႉၼႃႇ၊ ပေႃးမူၺ်ႉမႆႉ ယႃႇပေတႅပ်းမႆႉ၊ ပေႃးမူၺ်ႉလိၼ် ယႃႇပေၶုတ်းလိၼ်၊ ပေႃးမူၺ်ႉၶုၼ် ယႃႇပေႁပ်ႉၶုၼ်၊ ယႃႇပေတၢင်ႇယႃႇထူးၶူး၊ ယႃႇထူးၶုၼ်ၼႆႉ ယႃႇပေတၢင်ႇၼႃႇ။ ပေႃးမူၺ်ႉၵူၼ်းထဝ်ႈၼႃႇ ယႃႇပေႁပ်ႉၵူၼ်းထဝ်ႈမႃး။ လိူၼ်လွင်ႈ 2 ၶမ်ႈၼႆႉ မူၺ်ႉၵူၼ်းထဝ်ႈ၊ လိူၼ်လွင်ႈ 1 ၶမ်ႈ မူၺ်ႉၶႅၵ်ႇ၊ လိူၼ်လွင်ႈ 2 ၶမ်ႈ မူၺ်ႉၵူၼ်းထဝ်ႈ၊ လိူၼ်လွင်ႈ 3 ၶမ်ႈ မူၺ်ႉၶုၼ်၊ လိူၼ်လွင်ႈ 4 ၶမ်ႈ မူၺ်ႉလိၼ်၊ လိူၼ်လွင်ႈ 5 ၶမ်ႈ မူၺ်ႉမႆႉ၊ လိူၼ်လွင်ႈ 6 ၶမ်ႈ မူၺ်ႉမၢဝ်ႇသၢဝ်၊ လိူၼ်လွင်ႈ 7 ၶမ်ႈ မူၺ်ႉၽီၽႆး၊ လိူၼ်လွင်ႈ 8 ၶမ်ႈ မူၺ်ႉႁိူၼ်း၊ လိူၼ်လွင်ႈ 9 ၶမ်ႈ မူၺ်ႉဢမ်းၼၢတ်ႈ၊ လိူၼ်လွင်ႈ 10 ၶမ်ႈ မူၺ်ႉၼမ်ႉ၊ လိူၼ်လွင်ႈ 11 ၶမ်ႈ မူၺ်ႉၶဝ်ႈ၊ လိူၼ်လွင်ႈ 12 ၶမ်ႈ မူၺ်ႉသတ်ႉတဝႃႇတၢင်းလူင်၊ လိူၼ်လွင်ႈ 13 ၶမ်ႈ မူၺ်ႉၵူၼ်းၵႃႉ၊ လိူၼ်လွင်ႈ 14 ၶမ်ႈ မူၺ်ႉၶူဝ်းလဵင်း၊ လိူၼ်လွင်ႈ 15 ၶမ်ႈ မူၺ်ႉၵူၼ်းတင်းလၢႆ။ ၼႆႉပဵၼ်ဝၼ်းမူၺ်ႉၶႃႈ။ ၽီၵိၼ် ၽီၵိၼ်လိူၼ်မႂ်ႇ 1 ၶမ်ႈ၊ လိူၼ်မႂ်ႇ 1 ၶမ်ႈ ၽီၵိၼ်ၽီ၊ လိူၼ်မႂ်ႇ 2 ၶမ်ႈ ၽီၵိၼ်ၵူၼ်း၊ လိူၼ်မႂ်ႇ 3 ၶမ်ႈ ၽီၵိၼ်ၵႆႇ၊ လိူၼ်မႂ်ႇ 4 ၶမ်ႈ ၽီၵိၼ်ပဵတ်း၊ လိူၼ်မႂ်ႇ 5 ၶမ်ႈ ၽီၵိၼ်မူ၊ လိူၼ်မႂ်ႇ 6 ၶမ်ႈ ၽီၵိၼ်မႃ၊ လိူၼ်မႂ်ႇ 7 ၶမ်ႈ ၽီၵိၼ်ဝူဝ်း၊ လိူၼ်မႂ်ႇ 8 ၶမ်ႈ ၽီၵိၼ်ၵႂၢႆး၊ လိူၼ်မႂ်ႇ 9 ၶမ်ႈ ၽီၵိၼ်ၸၢင်ႉ၊ လိူၼ်မႂ်ႇ 10 ၶမ်ႈ ၽီၵိၼ်မႃႉ၊ လိူၼ်မႂ်ႇ 11 ၶမ်ႈ ၽီၵိၼ်ၽီ၊ လိူၼ်မႂ်ႇ 12 ၶမ်ႈ ၽီၵိၼ်ၵူၼ်း၊ လိူၼ်မႂ်ႇ 13 ၶမ်ႈ ၽီၵိၼ်ၵႆႇ၊ လိူၼ်မႂ်ႇ 14 ၶမ်ႈ ၽီၵိၼ်ပဵတ်း၊ လိူၼ်မႂ်ႇ 15 ၶမ်ႈ ၽီၵိၼ်မူ။ လိူၼ်လွင်ႈ 1 ၶမ်ႈ ၽီၵိၼ်မႃ၊ လိူၼ်လွင်ႈ 2 ၶမ်ႈ ၽီၵိၼ်ဝူဝ်း၊ လိူၼ်လွင်ႈ 3 ၶမ်ႈ ၽီၵိၼ်ၵႂၢႆး၊ လိူၼ်လွင်ႈ 4 ၶမ်ႈ ၽီၵိၼ်ၸၢင်ႉ၊ လိူၼ်လွင်ႈ 5 ၶမ်ႈ ၽီၵိၼ်မႃႉ၊ လိူၼ်လွင်ႈ 6 ၶမ်ႈ ၽီၵိၼ်ၽီ၊ လိူၼ်လွင်ႈ 7 ၶမ်ႈ ၽီၵိၼ်ၵူၼ်း၊ လိူၼ်လွင်ႈ 8 ၶမ်ႈ ၽီၵိၼ်ၵႆႇ၊ လိူၼ်လွင်ႈ 9 ၶမ်ႈ ၽီၵိၼ်ပဵတ်း၊ လိူၼ်လွင်ႈ 10 ၶမ်ႈ ၽီၵိၼ်မူ၊ လိူၼ်လွင်ႈ 11 ၽီၵိၼ်မႃ၊ လိူၼ်လွင်ႈ 12 ၽီၵိၼ်ဝူဝ်း၊ လိူၼ်လွင်ႈ 13 ၽီၵိၼ်ၵႂၢႆး၊ လိူၼ်လွင်ႈ 14 ၽီၵိၼ်ၸၢင်ႉ၊ လိူၼ်လွင်ႈ 15 ၽီၵိၼ်မႃႉ။ လိၼ်ၶၢမ်ႇ လိူၼ်မႂ်ႇ၊ လိူၼ်မႂ်ႇ 1 ၶမ်ႈ ၽီပႂ်ႉလိၼ်၊ လိူၼ်မႂ်ႇ 2 ၶမ်ႈ ၼူၵ်ႉၵိင်ႇၵလႃႇ ပႂ်ႉလိၼ်၊ လိူၼ်မႂ်ႇ 3 ၶမ်ႈ ဝူဝ်းပႂ်ႉလိၼ်၊ လိူၼ်မႂ်ႇ 4 ၶမ်ႈ ၸၢင်ႉပႂ်ႉလိၼ်၊ လိူၼ်မႂ်ႇ 5 ၶမ်ႈ ၵႃလူၼ်ႇပႂ်ႉလိၼ်၊ လိူၼ်မႂ်ႇ 6 ၶမ်ႈ ၽီလူးပႂ်ႉလိၼ်၊ လိူၼ်မႂ်ႇ 7 ၶမ်ႈ မႃႉပႂ်ႉလိၼ်၊ လိူၼ်မႂ်ႇ 8 ၶမ်ႈ ၽီတၢႆပႂ်ႉလိၼ်၊ လိူၼ်မႂ်ႇ 9 ၶမ်ႈ ၽီပႂ်ႉလိၼ်၊ လိူၼ်မႂ်ႇ 10 ၶမ်ႈ ၶုၼ်သၢင်ပႂ်ႉလိၼ်၊ လိူၼ်မႂ်ႇ 11 ၶမ်ႈ ၶုၼ်သိၵျႃးပႂ်ႉလိၼ်၊ လိူၼ်မႂ်ႇ 12 ၶမ်ႈ မႃပႂ်ႉလိၼ်၊ လိူၼ်မႂ်ႇ 13 ၶမ်ႈ ၶုၼ်သၢင်ပႂ်ႉလိၼ်၊ လိူၼ်မႂ်ႇ 14 ၶမ်ႈ ၵႃလူၼ်ႇပႂ်ႉလိၼ်၊ လိူၼ်မႂ်ႇ 15 ၶမ်ႈ ၶုၼ်သိၵျႃးပႂ်ႉလိၼ်။ ၽွၼ်းလီၽွၼ်းႁၢႆႉ ဢၼ်ပႂ်ႉလိၼ်ၸမ်ႉ၊ ၽီပႂ်ႉ ၸၢင်ႈထူပ်းၽေး၊ ၵိင်ႇၼလႃႇပႂ်ႉ ၶုၼ်တင်းလၢႆ ပူႇၸေႃႇယေႃးယွင်ႈ၊ ဝူဝ်းပႂ်ႉ ၶျၢမ်းသႃႇ၊ ၸၢင်ႉပႂ်ႉ ၸၢင်ႈထူပ်းၽေးမိူၼ်ၵၼ်၊ ၵႃလူၼ်ႇပႂ်ႉ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ၊ ၽီလူးပႂ်ႉ ၵေႃႈၸၢင်ႈလူႉၸၢင်ႈတၢႆ၊ မႃႉပႂ်ႉ မၢၵ်ႈမီးလီပဵၼ် ႁဵတ်းသင်ၵေႃႈဢွင်ႇမၢၼ်၊ ၽီတၢႆပႂ်ႉ ၸၢင်ႈလူႉၸၢင်ႈသုမ်း၊ ၽီပႂ်ႉ ၸၢင်ႈလူႉၸၢင်ႈတၢႆ၊ ၶုၼ်သၢင်ပႂ်ႉ လီတႄႉတႄႉ၊ ၶုၼ်သိၵျႃးပႂ်ႉ လီတႄႉတႄႉ၊ မႃပႂ်ႉ ၸၢင်ႈလူႉၸၢင်ႈသုမ်း၊ ၶုၼ်သၢင်ပႂ်ႉ လႆႈလၢပ်ႈလီ၊ ၵႃလူၼ်ႇပႂ်ႉ ၶျၢမ်းသႃႇတႄႉတႄႉ၊ ၶုၼ်သိၵျႃးပႂ်ႉ ၶျၢမ်းသႃႇတႄႉတႄႉ။ ၼႆႉတီႈပွင်ႇ ၽွၼ်းလီၽွၼ်းႁၢႆႉမၼ်းၶႃႈ။ လိူၼ်လွင်ႈ တူဝ်ပႂ်ႉလိၼ် လႄႈ ၽွၼ်းလီၽွၼ်းႁၢႆႉ။ လိူၼ်လွင်ႈ 1 ၶမ်ႈ ၼူၵ်ႉၵိင်ႇၼလႃႇပႂ်ႉ ဢွင်ႇမႅင်ႇၵူႈပိူင်။ လိူၼ်လွင်ႈ 2 ၶမ်ႈ သိူဝ်ပႂ်ႉ ၸၢင်ႈလူႉၸၢင်ႈတၢႆ။ လိူၼ်မႂ်ႇ 3 ၶမ်ႈ ၽီပႂ်ႉ ၸၢင်ႈလူႉၸၢင်ႈတၢႆ။ လိူၼ်မႂ်ႇ 4 ၶမ်ႈ ဝူဝ်းပႂ်ႉ ၶျၢမ်းသႃႇ။ လိူၼ်မႂ်ႇ 5 ၶမ်ႈ ၸၢင်ႉပႂ်ႉ ၽၢၼ်ၶၼ်ၸႂ်။ လိူၼ်မႂ်ႇ 6 ၶမ်ႈ ၵႃလူၼ်ႇပႂ်ႉ တၵ်းလီ ၶျၢမ်းသႃႇၵူႈလွင်ႈ။ လိူၼ်လွင်ႈ ၵၼ်ႇတေႃႇၶႃႈ လိူၼ်လွင်ႈ 7 ၶမ်ႈ ပွမ်ၸၼ်တႃပႂ်ႉ လူႉလႅဝ်။ လိူၼ်လွင်ႈ 8 ၶမ်ႈ မႃပႂ်ႉ မႃႉပႂ်ႉၼႃႇၶႃႈ မႃႉပႂ်ႉၶႃႈ ၵၼ်ႇတေႃႇၶႃႈ မႃႉပႂ်ႉ။ လိူၼ်လွင်ႈ 8 ၶမ်ႈ မႃႉပႂ်ႉ ၸီးပႃး ၶျၢမ်းသႃႇယႂ်ႇၼမ်။ လိူၼ်လွင်ႈ 9 ၶမ်ႈ ၶုၼ်သၢင်ပႂ်ႉ လီတႄႉတႄႉ။ လိူၼ်လွင်ႈ 10 ၶမ်ႈ ၽီလူးပႂ်ႉ လိူၼ်လွင်ႈ 11 ၶမ်ႈ မႃပႂ်ႉၼႃႇ ၸၢင်ႈသုမ်း။ လိူၼ်လွင်ႈ 12 ၶမ်ႈ မႃႉပႂ်ႉ ၶျၢမ်းသႃႇတႄႉတႄႉ။ လိူၼ်လွင်ႈ 13 ၶမ်ႈ မူပႂ်ႉၼႃႇ ၸၢင်ႈတၢႆ။ လိူၼ်လွင်ႈ 14 ၶမ်ႈ သၢင်ပႂ်ႉ ၶျၢမ်းသႃႇတႄႉတႄႉ။ လိူၼ်လွင်ႈ 15 ၶမ်ႈ ၵႃလူၼ်ႇပႂ်ႉ လႆႈၶျၢမ်းသႃႇတႄႉတႄႉ။ ၵမ်းၼႆႉ ဢၢၼ်ႇမႃးထိုင် မၢႆၸၢၵ်ႈလၢတ်ႈ ဢၼ်ပေႃႈမႄႈပီႈၼွင်ႉႁဝ်းၶဝ် ၸႂ်ႉတိုဝ်း ၼႂ်းမၢႆၸၢၵ်ႈလၢတ်ႈ ဢၼ်လီလိူဝ်ပိူၼ်ႈ မီးၼႂ်းပပ်ႉၶႃႈၼေႃႈ။ ဢၢၼ်ႇၼႄၵမ်း။ 782 မၢၵ်ႈမီးငိုၼ်းၶမ်းၼမ်တႄႉတႄႉ။ 168 1688 1689 ၸိူဝ်းၼႆႉ မၢၵ်ႈမီးငိုၼ်းၶမ်းၼမ်တႄႉတႄႉ။ 782 428 328 782 ၸိူဝ်းၼႆႉ မၢၵ်ႈမီးငိုၼ်းၶမ်းၼမ်မိူၼ်ၵၼ်။ 8789 သထေးလူင်၊ 8289 သထေးလူင်။ 145 154 415 514 ၸိူဝ်းၼႆႉ ပဵၼ်ၵူၼ်းလၵ်းလႅမ် မီးပိင်ႇၺႃႇ မီးတၢင်းႁူႉ ၵူႈၽၢႆႇၽၢႆႇ ၵူႈပၢႆးပၢႆး လၵ်းလႅမ် မၢၵ်ႈမီးယွၼ်ႉတၢင်းလၵ်းလႅမ်ၶဝ်ၼႃႇၶႃႈ။ ၵမ်းၼႆႉ သိုပ်ႇသေၼႆႉ ၼပ်ႉၼႂ်းမၢႆၽူင်း ႁႂ်ႈဝႄႈၸမ်ႉ ဢၼ်လူဝ်ႇလႆႈဝႄႈၼၼ်ႉၸိုင် တူဝ် 12 21 ပေႃးၽႂ်မီး ႁႂ်ႈလႅၵ်ႈသႂ်ႇတႃႉ။ လူဝ်ႇလႆႈဝႄႈ တူဝ်ၼပ်ႉ 12 21 ဢမ်ႇပၼ်ၽွၼ်းလီၵူၼ်း လႄႈ တၢင်းႁၵ်ႉၵေႃႈဢမ်ႇလီ ပိူၼ်ႈၵေႃႈဢမ်ႇႁၵ်ႉ။ တီႈလႂ်ၵေႃႈယဝ်ႉ ႁႂ်ႈဝႄႈ တူဝ်ၼပ်ႉ 12 တူဝ်ၼပ်ႉ 21 တၢင်းႁၵ်ႉဢမ်ႇလီ။ တူဝ်ၼပ်ႉ 37 လႄႈ 73 ၼႆႉၵေႃႈ တုၵ်ႉၶၼမ် ႁိူဝ်ႉၼမ်လႄႈ ႁႂ်ႈဝႄႈသေ တူဝ်ၼပ်ႉ 18 ဢမ်ႇၼၼ်ၵေႃႈ တူဝ်ၼပ်ႉ 81 ဢၼ်ပိူၼ်ႈဢမ်ႇႁၼ်လီႁဝ်း ႁဵတ်းၵျေးၸူးတီႈပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း။ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ၵွပ်ႈပိူဝ်ႈၼၼ်လႄႈ တူဝ်ၼပ်ႉ 18 ဢမ်ႇၼၼ်ၵေႃႈ 81 ႁႂ်ႈဝႄႈသေတႃႉ။ တူဝ်ၼပ်ႉ 67 ဢမ်ႇၼၼ်ၵေႃႈ တူဝ်ၼပ်ႉ 76 ဢၼ်ၼႆႉၵေႃႈ ၵွႆယူႇ ၵွႆၽၢၼ် ၵွႆယူႇ ၵွႆတုၵ်ႉၶ တိၵ်းတိၵ်းလႄႈ ၽႂ်လႂ်မီးတူဝ်ၼပ်ႉ 67 ဢမ်ႇၼၼ်ၵေႃႈ 76 ႁႂ်ႈဝႄႈသေတႃႉ။ တေ ပေႃးဝႃႈၸႂ်ႉၵေႃႈ ႁိုင်မႃးတၵ်းၽၢၼ် သေဢမ်ႇၵႃး လႆႈၽၢတ်ႇလႆႈယၢၼ်ၵၼ် လႆႈပႅတ်ႈၵၼ်ၽၢတ်ႇၵၼ် ၶဝ်ဝႃႈမူၺ်ႉလူင်ၼႆယဝ်ႉ။ ၼႆႉ တူဝ်ၼပ်ႉ 67 လႄႈ 76 ၵေႃႈႁႂ်ႈဝႄႈ။ တူဝ်ၼပ်ႉ 27 လႄႈ 72 ဢၼ်ၼႆႉၵေႃႈႁႂ်ႈဝႄႈသေတႃႉ။ ၵွပ်ႈပိူဝ်ႈတူဝ်ၼပ်ႉ တူဝ် 27 လႄႈ တူဝ် 72 ၼႆႉ မၼ်းဢမ်ႇမီးငိုၼ်းလႆႈ မၼ်းတေၽၢၼ်ငိုၼ်းၽၢၼ်ၶမ်းၼႆၶႃႈဢေႃႈ။ ႁႂ်ႈဝႄႈသေတႃႉ။ လိူဝ်သေတူဝ်ၼပ်ႉဢၼ်ဝႃႈမႃးယဝ်ႉၵေႃႈ တူဝ်ၼပ်ႉဢၼ်လူဝ်ႇလႆႈဝႄႈထႅင်ႈၸမ်ႉ 0 ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ၼႂ်းမၢႆၽူင်းၽႂ်ၵေႃႈလီ မၢႆၽူင်းၽႂ်ၵေႃႈယဝ်ႉ ၵူႈၵေႃႉၵူႈၵူၼ်းၵူႈၸဝ်ႈၶႃႈ။ ၼႂ်းမၢႆၽူင်းၼၼ်ႉ ႁႂ်ႈမီး 0 တူဝ်လဵဝ်ၼႆႉ လီလိူဝ်ပိူၼ်ႈၶႃႈ။ တူဝ်ၼပ်ႉဢၼ်လူဝ်ႇလႆႈဝႄႈထႅင်ႈၸမ်ႉ တူဝ်ၼပ်ႉ 13 လႄႈ တူဝ်ၼပ်ႉ 31 ဢၼ်ၼႆႉၵေႃႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ ဝႃႈၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈဝႄႈသေ လီၶႃႈဢေႃႈ ဝႄႈသေတႃႉ။ ဢၢၼ်ႇၵႃႈၼႆႉၵွၼ်ႇ ဢမ်ႇၼၢဝ်ဢႃႉၼႃႇ ၶၢဝ်းယၢမ်းပေႃးတေလႆႈဢႃႉ။ ၵမ်းၼႆႉ တေလၢတ်ႈၶိုၼ်းလွင်ႈ ပေႃႈမႄႈထၢမ်မႃး ပေႃႈမႄႈပီႈၼွင်ႉႁဝ်းၶဝ်ထၢမ်မႃး ၵူၼ်းၼႂ်းႁိူၼ်း ႁဵတ်းသင်လႄႈ ၵူၼ်းၼႂ်းႁိူၼ်းဢုပ်ႇၵၼ် ဢမ်ႇဢုပ်ႇၵၼ်လႆႈၼႆၶႃႈ။ ပီႈၼွင်ႉထၢမ်မႃး ၵူၼ်းႁိူၼ်းလဵဝ်ၵၼ် ဢမ်ႇၶႂ်ႈလၢတ်ႈတေႃႇၵၼ် ဢမ်ႇၶႂ်ႈဢုပ်ႇၵၼ် မၼ်းပဵၼ်ယွၼ်ႉဢီႈသင်ၶႃႈၼႆၶႃႈ။ ဢၼ်ၼႆႉၵေႃႈ ၵႂၢမ်းတွပ်ႇမၼ်းၶႃႈ တေလၢတ်ႈၼႄဝႃႈ ပေႃးဝႃႈႁိူၼ်းသူၸဝ်ႈၼႆႉ ႁိူၼ်းႁဝ်းၶႃႈၼၼ်ႉ ႁိူၼ်းႁဝ်းၶႃႈၼႆႉ ႁႂ်ႈမၼ်းလုၵ်ႉဢွၵ်ႇတီႈၽၵ်းတူၼႆႉ ၶဝ်ႈမိူဝ်းၵႂႃႇၼႆႉ ႁႂ်ႈမၼ်းပဵင်းၵၼ်လူင်းၵႂႃႇ မိူၼ်ၼင်ႇၼႃႈၵွင်ၼၼ်ႉၼႃႇ။ ၽၵ်းတူၼႆႉ ၶဝ်ႈၵႂႃႇႁႂ်ႈၽုၺ်ႇၶဝ်ႈ ၽၵ်းတူၽုၺ်ႇၶဝ်ႈၵေႃႈ ႁႂ်ႈပဵင်းၵႂႃႇပိုၼ်ႉ ႁႂ်ႈပဵင်းၵၼ်ၵႂႃႇ မိူၼ်ၼႃႈၵွင်။ ယဝ်ႉၵေႃႈ ပေႃးၵႂႃႇႁွတ်ႈထၢင်ၽၢႆႇလူင်ၼႆႉ ႁႂ်ႈတႅမ်ႇလူင်း ၽၵ်းတူထၢင်ၽၢႆႇလႄႈ တီႈၼင်ႈၽၢႆႇ ႁႂ်ႈဝၢႆႇတၢင်းၶၢင်ႈၼႃႇ ယႃႇပေဝၢႆႇတၢင်းၽၵ်းတူလူင်ၼႆႉ ဝၢႆႇၵေႃႈဢမ်ႇလႆႈ ၵွင်လင်ပၼ်ၵေႃႈဢမ်ႇလႆႈ ဝၢႆႇၼႃႈၵေႃႈဢမ်ႇလႆႈၼႃႇ မၼ်းၽိတ်း။ ႁႂ်ႈဝၢႆႇပၼ်တၢင်းၶၢင်ႈ ယဝ်ႉၵေႃႈ တႅမ်ႇၵႂႃႇထႅင်ႈ ၵႂႃႇႁွတ်ႈသွင်ႇၽႆး ႁႂ်ႈသွင်ႇၽႆးတႅမ်ႇလူင်းထႅင်ႈ။ ဢၼ်ၼႆႉ လၢႆးပုင်ႇၸမ်ႁိူၼ်းဢၼ်လီ မႅၼ်ႈမဵဝ်း မႅၼ်ႈၵျၢမ်းပိုၼ်းလေႃးၵ။ ၵမ်းၼႆႉ မႃးတူၺ်း တီႈၼွၼ်း ဢၼ်သူၸဝ်ႈထၢမ်မႃးဝႃႈ ႁဵတ်းသင်လႄႈ ၵူၼ်းၼႂ်းႁိူၼ်း ဢမ်ႇၶႂ်ႈဢုပ်ႇၵၼ် ဢမ်ႇၶႂ်ႈလၢတ်ႈတေႃႇၵၼ် ႁဵတ်းသင်ၵူၼ်းၼႂ်းႁိူၼ်းလဵဝ်ၵၼ် ဢမ်ႇဢုပ်ႇၵၼ်လႆႈၼႆ ဢထိပ်ႉပႄႇမၼ်းၵေႃႈ ပေႃးဝႃႈ ၽၵ်းတူႁဝ်း ယူႇတၢင်းလႂ် ၽၵ်းတူႁဝ်းဝၢႆႇၵႂႃႇတၢင်းလႂ်ၵေႃႈယဝ်ႉ ယႃႇပေၼႃႇ ယႃႇပေၼွၼ်း ဢဝ်တိၼ်ဢွၵ်ႇလႃးလႃး ယႃႇပေၼွၼ်း ဢဝ်ႁူဝ်ဢွၵ်ႇလႃးလႃး ႁႂ်ႈဝႄႈတႄႉတႄႉ။ ၽွၼ်းလီၽွၼ်းႁၢႆႉမၼ်းၵေႃႈ ပေႃးဝႃႈၽႂ်ၼွၼ်း ဢဝ်ႁူဝ်ဢွၵ်ႇ ပေႃးၼႆၸိုင် ၵူၼ်းႁိူၼ်းလဵဝ်ၵၼ် ဢမ်ႇတူၺ်းၼႃႈၵၼ်လႆႈ ဢမ်ႇဢုပ်ႇၵၼ်လႆႈ ဢမ်ႇၶဝ်ႈၵၼ်လႆႈ ဢမ်ႇမႅၼ်ႈၵၼ်လႆႈ ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ် ဢမ်ႇတိုင်ပၢင်ၵၼ်လႆႈလႃးလႃး။ ပေႃးၸိူင်ႉၼၼ်ၵေႃႈ သတိၵူႈၵေႃႉၵူႈၵူၼ်း ၽၵ်းတူၼၼ်ႉ မၼ်းလမ်ႇလွင်ႈၼႃႇ ယႃႇပေဢဝ်ႁူဝ်ဢွၵ်ႇလႃးလႃး။ ပေႃးဢဝ်ႁူဝ်ဢွၵ်ႇ ပဵၼ်ၵူၼ်းႁိူၼ်းလဵဝ်ၵၼ်ၵေႃႈ ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ် ဢမ်ႇဢုပ်ႇၵၼ်လႆႈ။ ပေႃးဢဝ်တိၼ်ဢွၵ်ႇ ပေႃးၼႆၸိုင် ဢၼ်ၼၼ်ႉၵေႃႈ ၸဵဝ်းလူႉၸဵဝ်းတၢႆ ဢႃႇယုပွတ်း ဢသၢၵ်ႈပွတ်း ႁႂ်ႈလႆႈသတိၵၼ် ၵူႈၵေႃႉၵူႈၵူၼ်း။ လိူဝ်သေ ႁၢမ်ႈဢဝ်တိၼ်ဢွၵ်ႇ ႁၢမ်ႈဢဝ်ႁူဝ်ဢွၵ်ႇသေယဝ်ႉၼႃႇ တေဢမ်ႇလႆႈဢွၵ်ႇလႃးလႃးသေယဝ်ႉၵႃႈ သၽႃႇဝ ၼႂ်းလုမ်ႈၾႃႉၼႆႉ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ၵူၼ်းႁဝ်းယူႇလႆႈၵူႈတီႈၶႃႈ။ ၵူၼ်းႁဝ်းယူႇလႆႈၵူႈတီႈ သၽႃႇဝၼႆႉ ၵမ်ႇၽႃႇ မိူင်းဝၼ်းတူၵ်း ဢင်းၵိတ်ႉၶဝ်ယူႇ ၶဝ်ယင်းလၵ်းလႅမ်ၼႃႇၽႅဝ်ဢႃႈ။ ၼႃႈမိူင်းဝၼ်းတူၵ်း ၼႃႈၵမ်ႇၽႃႇတၢင်းတူၵ်း ဢင်းၵိတ်ႉၶဝ်ယူႇ ၶဝ်ယင်းလၵ်းလႅမ်ၼႃႇၽႅဝ်ဢႃႈ။ ၶဝ်မေႃႁဵတ်းၶိူင်ႈမိၼ်ၵွၼ်ႇ ၶဝ်မေႃႁဵတ်းတင်းၼမ်ဢႃႈ ပိင်ႇၺႃႇၶဝ်ၵႅၼ်ႇဢႃႈ ႁိူၼ်းၶဝ်ၵေႃႈလႅမ်ပိလိတ်ႉဝႆႉၼႃႇ။ ပေႃးၸွမ်ႁိူၼ်းပၢႆလႅမ် ၵူၼ်းၵေႃႈလၵ်းလႅမ်ဢႃႈ။ ပေႃးၸွမ်ႁိူၼ်းပဵင်း ၵူၼ်းၵေႃႈၺၢၼ်ႇထိုင်ဢႃႈ။ ၼႆႉမီးၼႂ်းၵျၢမ်းလေႃးၵဝႆႉ။ ယဝ်ႉၵေႃႈ ၵမ်ႇၽႃႇၼႆႉ တၢင်းတူၵ်း ဢင်းၵိတ်ႉၶဝ်ယူႇ ပိူၼ်ႈလၵ်းလႅမ်ၵႃႈႁိုဝ်။ ၵမ်ႇၽႃႇဝၼ်းဢွၵ်ႇ ၵူၼ်းဢၼ်ဢွၵ်ႇၼမ်ႉမၼ်းႁေယူႇၶႃႈ ၼႂ်းၵမ်ႇၽႃႇတၢင်းဢွၵ်ႇၼႆႉ ၶဝ်ယင်းမီးၶမ်းၼမ်ၼႃႇၽႅဝ်ဢႃႈ။ မိူင်းၶဝ်ၼႆႉ ဢွၵ်ႇၼမ်ႉမၼ်း ၵမ်ႇၽႃႇတၢင်းဢွၵ်ႇ ၼႃႇ။ ပေႃးၼၼ်လႄႈ မႃးတူၺ်းလႄႈ ၵမ်ႇၽႃႇၼႆႉ မူၼ်းမူၼ်းၼၼ်ႉ မိူၼ်ၸိူင်ႉမၢၵ်ႇပူႇလုင်း။ ၵူၼ်းႁဝ်းၶႃႈၼႆႉ ယူႇလႆႈၵူႈတီႈ၊ ၶႂ်ႈယူႇတၢင်းဢွၵ်ႇၵေႃႈလႆႈ တၢင်းတူၵ်းၵေႃႈလႆႈ တၢင်းႁွင်ႇၵေႃႈလႆႈ တၢင်းၸၢၼ်းၵေႃႈလႆႈ ယူႇလႆႈၵူႈတီႈ။ ဢထိပ်ႉပႄႇမၼ်း ၶႂ်ႈဝႃႈၼၼ်ၵူၺ်း။ ပေႃးႁဝ်းၶႃႈယူႇတၢင်းၼွၵ်ႈ ႁႂ်ႈတူၺ်းၼႆႉ ႁဝ်းၶႃႈႁၼ်ဝႃႈ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ပဵၼ်သီႇမိူင်း သီႇၼႃႈမိူင်းဝႆႉ။ ၵူၺ်းၵႃႈ ပေႃးႁဝ်းၶဝ်ႈမႃးၼႂ်းႁိူၼ်းႁဝ်းယဝ်ႉၼႆႉ ပေႃးႁဝ်းၶဝ်ႈႁွတ်ႈၼႂ်းႁိူၼ်းႁဝ်းယဝ်ႉ ဢမ်ႇမီးသေတၢင်းယဝ်ႉ။ တၢင်းတူၵ်းၵေႃႈဢမ်ႇမီး၊ တၢင်းဢွၵ်ႇၵေႃႈဢမ်ႇမီး၊ တၢင်းႁွင်ႇၵေႃႈဢမ်ႇမီး၊ တၢင်းၸၢၼ်းၵေႃႈဢမ်ႇမီး။ ပိူၼ်ႈလၢတ်ႈဢဝ်ၶႃႈ။ ပေႃးၵူၼ်းၵေႃႉလႂ် တိုၵ်ႉမႃးၼပ်ႉ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ၼႂ်းႁိူၼ်းၼႆႉ မၼ်းပွင်ႇဝႃႈ ဢမ်ႇႁူႉ၊ ၵူၼ်းၵေႃႉၼၼ်ႉ ဢမ်ႇႁူႉ၊ လၢတ်ႈၽိတ်းၵႄႈ။ ပေႃးဢမ်ႇႁူႉၵေႃႈ ႁႂ်ႈႁဵၼ်းႁူႉ။ ပေႃးဝႃႈ ႁိူၼ်းႁဝ်းၼႆႉ ပေႃးၶဝ်ႈမႃးၼႂ်းႁိူၼ်းယဝ်ႉ မၼ်းယူႇတီႈၽၵ်းတူႁိူၼ်းၵူၺ်း။ ပေႃးၶဝ်ႈၽၵ်းတူႁိူၼ်းယဝ်ႉၼႆ မၼ်းၶဝ်ႈမႃးၼႂ်းၵူင်ႁိူၼ်းဢႃႈ။ မၼ်းမီးတၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း တၢင်းတႂ်ႈ တၢင်းၼိူဝ်၊ မၼ်း တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ပိူၼ်ႈၼပ်ႉဢဝ်ၶႃႈ။ ပိူၼ်ႈၼပ်ႉ ပေႃးၶဝ်ႈမႃးၼႂ်းႁိူၼ်း သူၸဝ်ႈတွင်းဝႆႉလီလီဢႃႈ။ ဢၼ်ၼႆႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၼပ်ႉဝႃႈ ၶဝ်ႈၽၵ်းတူႁိူၼ်းဢဝ်ၵေႃႈယဝ်ႉ ၼႃႇ၊ ၶဝ်ႈၽၵ်းတူႁိူၼ်းဢဝ်ၵေႃႈယဝ်ႉ။ မၼ်းမီးဢႃႈ ပေႃးၶဝ်ႈၼႂ်းၵူင်ႁိူၼ်းဢႃႈ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း မၼ်းမီးဢႃႈ။ ပေႃးသူၸဝ်ႈၶႂ်ႈႁူႉဝႃႈ မၼ်းမိူၼ်ႁိုဝ်လႃႇ၊ ပေႃးၶဝ်ႈၼႂ်းႁိူၼ်းၼႃႇ သမ်ႉဝႃႈဢမ်ႇမီးလႃႇ၊ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း သမ်ႉဝႃႈဢမ်ႇမီးလႃႇ ဢမ်ႇၼပ်ႉလႃႇ မိူၼ်ႁိုဝ်ၼႆ မိူၼ်သူပ်း မိူၼ်သူပ်း ဢၼ်ႁဝ်းၵိၼ်ၶဝ်ႈၼႆႉၼႃႇ။ ပေႃးႁဝ်းၵိၼ်ၶဝ်ႈ ပေႃးႁဝ်းၵိၼ်ဢႃႈ ၵဵဝ်ႇဢႃႈ ဢိုၼ်လူင်း ပူၼ်ႉၶေႃးလူင်းၵႂႃႇၼႆႉ ဢႃႁၢၼ်တီႈယူႇၼႂ်းတွင်ႉၼႆႉ မၼ်းၵႂႃႇၸူးသဵၼ်ႈလိူတ်ႈယႂ်ႇၵူၺ်းဢႃႈ ၼႃႇ၊ ၵႂႃႇပဵၼ်ႁႅင်းႁဝ်းၶႃႈၵူၺ်းဢႃႈ။ မၼ်းမီးဢႃႈ ဢၼ်ႁဝ်းၶႃႈၵိၼ်မၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇဢူဝ်း ၵိၼ်မၢၵ်ႇဢႅပ်ႉပိူၼ်ႇ ၵိၼ်ၼိူဝ်ႉမူ ၵိၼ်ၼိူဝ်ႉၵႆႇ ၵိၼ်ၶဝ်ႈသွႆး ၵိၼ်ၶဝ်ႈၼဵဝ် လၢတ်ႈတူၺ်းလႄႈ ဝႃႈတူၺ်းလူး။ ၶဝ်ႈၼဵဝ် ၵႂႃႇယူႇတၢင်းဢွၵ်ႇလႃႈ၊ ၶဝ်ႈၸၢႆး ၵႂႃႇယူႇတၢင်းတူၵ်းလႃႈ၊ မၢၵ်ႇၸွၵ်း ၵႂႃႇယူႇတၢင်းႁွင်ႇၼႃႈ၊ မၢၵ်ႇဢႅပ်ႉပိူၼ်ႇ ယူႇတၢင်းၸၢၼ်းၼႃႈၼႆႉ ၸွင်ႇလၢတ်ႈလႆႈႁိုဝ်။ ၸွင်ႇလၢတ်ႈလႆႈၼႆႉ ပေႃးၵိၼ်လူင်းၵႂႃႇ ပေႃးၵိၼ်ၵဵဝ်ႇလူင်းၶေႃးၵႂႃႇ မၼ်းလၢတ်ႈလႆႈယဝ်ႉ။ မၼ်းလူင်းၵႂႃႇယူႇၼႂ်းႁူင်းၶဝ်ႈ ၵူႈမဵဝ်းၵူႈဢၼ်ၼႆႉ ၵႂႃႇၸူးၵၼ်ၵႃႈၼၼ်ႉၵူၺ်း။ ၵႃႈပဵၼ်မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဝၢၼ် မၢၵ်ႇဢႅပ်ႉပိူၼ်ႇ၊ ၵႃႈပဵၼ်ၼိူဝ်ႉမူ ၼိူဝ်ႉၵႆႇ၊ ၵႃႈပဵၼ်ပႃ မၢၵ်ႇၶဝ်ႈၼဵဝ် ၶဝ်ႈၼိုင်ႈ၊ ၵႃႈပဵၼ်ၶဝ်ႈၸဝ်ႈ လူင်းၵႂႃႇယူႇၼႂ်းထူင်ၶဝ်ႈမူတ်းဢႃႈ။ ႁႂ်ႈၸဵၼ်းၸႃးဢဝ်တူဝ်ႁဝ်းၼႆၶႃႈလႄႈ။ ႁိူၼ်းလင်ၼိုင်ႈၵေႃႈ မိူၼ်ၵူၼ်းၵေႃႉၼိုင်ႈၼၼ်ႉၶႃႈ။ သၽႃႇဝ ႁိူၼ်းလင်ၼိုင်ႈၵေႃႈ မိူၼ်ၵူၼ်းၵေႃႉၼၼ်ႉၶႃႈ။ ၵူၼ်းၼႆႉၵေႃႈ မီးႁူးသူပ်း ၵိၼ်ၶဝ်ႈၵႂႃႇတၢင်းၵိၼ် ဢႃႁၢၼ်ၵူႈမဵဝ်း ဢႃႇႁႃႇရၵူႈမဵဝ်း ၵိၼ်ၶဝ်ႈၵႂႃႇယဝ်ႉၵေႃႈ ပုၼ်ႈတႃႇမီးႁႅင်း ႁႂ်ႈဢဵၼ်လိူတ်ႈလူင်ႁဝ်း သဵၼ်ႈလိူတ်ႈလူင်ႁဝ်း လႆႈၸုပ်ႇဢဝ်ဢႃႁၢၼ်ႁေၵေႃႈ သူင်ႇၵႂႃႇသဵၼ်ႈလိူတ်ႈလဵၵ်ႉ ၼႃႇ သဵၼ်ႈလိူတ်ႈလဵၵ်ႉ သဵၼ်ႈလိူတ်ႈဢၼ်လဵၵ်ႉလဵၵ်ႉ ၵူႈသဵၼ်ႈၵူႈသဵၼ်ႈလႄႈ ပဵၼ်ၵူၼ်းသိုပ်ႇယူႇလႆႈၵူၺ်း။ ပေႃးၸိူင်ႉၼၼ် သူၸဝ်ႈဢဝ်တူဝ်ႁဝ်းၶႃႈၼႆႉ မႃးတႅၵ်ႈပဵၼ်ႁိူၼ်းလင်ၼိုင်ႈ။ ႁိူၼ်းၼႆႉ ၽၵ်းတူႁႂ်ႈမီးသွင်ႁူးၵူၺ်းၼႃႇ။ တူဝ်ၵူၼ်းႁဝ်းၵေႃႈ မီးသွင်ႁူးၵူၺ်းၶႃႈၼႃႇ။ မီးႁူးသူပ်းၼႃႇ လႄႈၵေႃႈ ႁူးၽၢႆႈ၊ ႁူးသူပ်းယႂ်ႇ ႁူးၽၢႆႈလဵၵ်ႉ။ ၽၵ်းတူၵူၼ်းၵေႃႈ မိူၼ်ၵၼ်ၼႃႇ။ ၽၵ်းတူႁိူၼ်းၵေႃႈ ၽၵ်းတူလူင်ယႂ်ႇ ၽၵ်းတူလင်လဵၵ်ႉ ႁဵတ်းႁႂ်ႈမိူၼ်သူပ်းၵူၼ်းၼႃႇ။ ၼၼ်ႉလႄႈ သၽႃႇဝ ယႃႇပေယႃႉသၽႃႇဝ ႁဵတ်းၸွမ်းသၽႃႇဝၼႆႉ တေပဵၼ်ၵူၼ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်။ ပေႃးႁဵတ်းၸွမ်းသၽႃႇဝလႆႈၵေႃႈ ၵမ်းၼႆႉ သဵၼ်ႈလိူတ်ႈယႂ်ႇ ၸုပ်ႇဢဝ်ဢႃႁၢၼ် တီႈၼႂ်းႁူင်းၶဝ်ႈ ၵႂႃႇလဵင်ႉသဵၼ်ႈလိူတ်ႈလဵၵ်ႉ ၵူႈသဵၼ်ႈသဵၼ်ႈ ၶိုၼ်ႈၼၵ်းဢွၵ်းဢေႃဝႃႈ ၵႂႃႇတီႈၶႅၼ်တီႈၶႃ ၵႂႃႇတီႈတပ်းတီႈပွတ်ႇ ၵႂႃႇၵူႈသဵၼ်ႈ 32 တွတ်ႉတိင်ႇသႃႉ 32 ၼႆႉ ၵႂႃႇၸႂ်ႉမူတ်း။ ပဵၼ်ၸိူင်ႉၼၼ် ၸင်ႇတူဝ်ၵူၼ်းႁဝ်းၶႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းလႆႈ။ ပေႃးႁဝ်းၶႃႈမႃးတူၺ်းႁိူၼ်းႁဝ်းၼၼ်ႉ ႁဵတ်းသင်လႄႈ ႁိူၼ်းၼႆႉ ႁွင်ႉဝႃႈ သဵၼ်ႈလိူတ်ႈယႂ်ႇ။ သူၸဝ်ႈ လုၵ်ႉဢဝ်တီႈၽၵ်းတူလူင်သူၼၼ်ႉ ၶဝ်ႈႁိူၼ်းၵႂႃႇလႄႈ။ ပေႃးသူပႆဢဝ်တီႈၽၵ်းတူလူင်ၼႆႉ ၶဝ်ႈၵႂႃႇၼႆႉ ႁႂ်ႈလႆႈပႆလူတ်ႉၵုင်ႇၵႃႇ ၼႃႇ ပႆလူတ်ႉၵုင်ႇၵႃႇ ၵၢင်ႁိူၼ်းပုၼ်ႉ ၵႂႃႇၸွမ်းၵူင်ႁိူၼ်းတိၵ်းတိၵ်း မိူဝ်းၵႂႃႇတွင်ႇ မိူဝ်းၵႂႃႇထိုင်ၽၵ်းတူလင်ဢႃႈ ၼၼ်ႉၼႃႇ လူမ်းၼႆႉ မၼ်းလုၵ်ႉဢွၵ်ႇတီႈၽၵ်းတူလူင်ႁေ လႆလူင်းၶဝ်ႈၵႂႃႇၼႂ်းၵူင်ႁိူၼ်းသူၸဝ်ႈ ၵႂႃႇဢွၵ်ႇၽၵ်းတူလင်ပုၼ်ႉၶႃႈ ၵႂႃႇတလွတ်ႇ ၵႂႃႇတလွတ်ႇဝေးလႃး ၵူႈၶိင်ႇၵူႈယၢမ်းၵူႈၶၢဝ်း 24 ၸူဝ်ႈမူင်းၼႆႉ မၼ်းၵႂႃႇတႃႇသေႇ လူမ်းၼႃႇ လူမ်း။ ပိူၼ်ႈဝႃႈ ပႃၼႆႉ ယူႇၼႂ်းၼမ်ႉ ၶဝ်ဢမ်ႇႁၼ်ၼမ်ႉၶႃႈ၊ ၵူၼ်းၼႆႉ ယူႇၼႂ်းလူမ်း ၶဝ်ဢမ်ႇႁၼ်လူမ်း။ ၵူၺ်းၵႃႈ လူမ်းၼႆႉ လမ်ႇလွင်ႈသုတ်းဢႃႈ။ ၵူၼ်းႁဝ်းၼႆႉ ယူႇလႆႈ မီးလူမ်း ၸင်ႇၵွႆႈယူႇလႆႈ၊ မီးၼမ်ႉ ၸင်ႇၵွႆႈယူႇလႆႈ၊ မီးသွင်မဵဝ်းၼႆႉ ယူႇလႆႈဢႃႈ။ ပေႃးဢမ်ႇမီးလူမ်း တၢႆၵမ်းလဵဝ်၊ ပေႃးဢမ်ႇမီးၼမ်ႉ ဢမ်ႇႁိုင်ၵေႃႈတၢႆဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈ လူမ်းမီးၵႃႈလႂ် ၼမ်ႉမီးၵႃႈလႂ်ၼႆႉ သွင်မဵဝ်းၼႆႉ ပေႃးမီးလူမ်းမီးၼမ်ႉ ယူႇလႆႈယဝ်ႉ။ ၵူၼ်းႁဝ်းၶႃႈၼႆႉ ပေႃးမီးလူမ်းႁေ မီးၼမ်ႉႁေၼႆႉ ယူႇလႆႈယဝ်ႉၼႃႇ ပိူၼ်ႈဝႃႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၶဝ်ႈႁိူၼ်းႁဝ်းၼႆႉ ၶဝ်ႈၼႂ်းႁိူၼ်းၵႂႃႇယဝ်ႉ လုၵ်ႉဢဝ်ၽၵ်းတူလူင်ၼႆႉၵႂႃႇ ႁႂ်ႈၵႂႃႇပွင်ႇၽၵ်းတူလင်ၼၼ်ႉ မီးလူမ်းတႃႇသေႇ။ ပေႃးဝႃႈၽၵ်းတူလင်ဢမ်ႇမီးၶႃႈ လုင်းသြႃႇ ႁိူၼ်းႁဝ်းၼႆႉ ႁဵတ်းၽၵ်းတူလင်ဢမ်ႇလႆႈ၊ ပေႃးၶဝ်ႈၵႂႃႇ ၵႂႃႇတိုၵ်း ပေႃးတိုၵ်းဢဝ်ၶိုၼ်းဢွၵ်ႇမႃးတၢင်းၼႃႈၵေႃႈယဝ်ႉၼႆ ဢမ်ႇၸႂ်ႈမဵဝ်းမၼ်းၶႃႈ ၸိူင်ႉၼၼ်။ ၸွင်ႇၵူၼ်းၵေႃႉလႂ် ၵိၼ်ဢဝ်ဢွၵ်ႇတၢင်းသူပ်းၶိုၼ်း ၸွင်ႇမီးႁေၵေႃႉႁိုဝ်။ ၵိၼ်ယဝ်ႉႁၵ်ႉ ၵိၼ်ယဝ်ႉႁၵ်ႉ ၸွင်ႇမီးၽႂ်ၵေႃႉ ဢမ်ႇမီး။ ၵူၼ်းႁဝ်းၶႃႈ ပေႃးၵိၼ်တၢင်းသူပ်းၵေႃႈ လူဝ်ႇထၢႆႇတၢင်းလင်ၶႃႈ။ ၵိၼ်တၢင်းသူပ်း ထၢႆႇတၢင်းလင်၊ ၵိၼ်တၢင်းသူပ်း ထၢႆႇတၢင်းလင် ၼႆႉပဵၼ်မဵဝ်းမၼ်း။ ႁိူၼ်းႁဝ်းၶႃႈၵေႃႈ လူဝ်ႇမီးၽၵ်းတူလင်ဢႃႈ။ ပေႃးဢမ်ႇမီးၽၵ်းတူလင်ၵေႃႈ လူဝ်ႇမီးႁူးပတႅင်းၶႃႈ၊ လူဝ်ႇႁဵတ်းႁူးပတႅင်း ႁူးပတႅင်းတၢင်းလင်။ ယဝ်ႉၵေႃႈ ဢၼ်ႁဝ်းၶႃႈဝႃႈ လူမ်းၵႂႃႇၼႂ်းၵၢင်ႁိူၼ်းလႆႈလီ ပေႃးမိူၼ်ၸိူင်ႉႁဝ်းၶႃႈလၢတ်ႈယဝ်ႉၼႆႉ ၵူၼ်းယူႇၼႂ်းႁိူၼ်းၼၼ်ႉၼႆႉ ၵူႈၵေႃႉၶႃႈ ပဵၼ်ၵူၼ်းမီးလႆႈၵူႈၵေႃႉ၊ ပဵၼ်ၵူၼ်းယူႇလီၵိၼ်ဝၢၼ်ၵူႈၵေႃႉ၊ ပဵၼ်ၵူၼ်းဢၼ်မီးဢႃႇယုယိုၼ်းယၢဝ်းလႆႈၵူႈၵေႃႉ၊ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်လႆႈၵူႈၵေႃႉ၊ ပေႃးဝႃႈ လူမ်းၵႂႃႇလႆႈလီ။ လူမ်းၼၼ်ႉၼႃႇ ပဵၼ်သဵၼ်ႈလိူတ်ႈလူင် ပုၼ်ႈတႃႇႁိူၼ်းလင်ၼၼ်ႉ။ ပေႃးပဵၼ်တူဝ်ၵူၼ်းၵေႃႈ ပဵၼ်သဵၼ်ႈလိူတ်ႈလူင် ပုၼ်ႈတႃႇလဵင်ႉ တူဝ်ၶိင်းႁဝ်းၵူႈပွတ်းတွၼ်ႈ။ ႁိူၼ်းႁဝ်းၶႃႈၵေႃႈ လူဝ်ႇမိူၼ်ၼၼ်ၶႃႈ။ ပေႃးလုၵ်ႉၽၵ်းတူ ႁႂ်ႈၽုၺ်ႇၶဝ်ႈ ၼႃႇ ၽုၺ်ႇၶဝ်ႈၵႂႃႇ ၵႂႃႇတေႃႇထိုင်ၽႂ်းၽၵ်းတူလင်ပုၼ်ႉ ၼႃႇ။ ၽၵ်းတူမီးသွင်ႁူးၵူၺ်း ႁႂ်ႈမႅၼ်ႈမဵဝ်း မီးၽၵ်းတူၼႃႈလႄႈ ၽၵ်းတူလင်ၵူၺ်း။ ၵူၺ်းၵႃႈ ၽၵ်းတူပတႅင်းၼႆႉ ၼမ်ၵႃႈႁိုဝ်ၵေႃႈလႆႈၼႃႇ။ ၽၵ်းတူပတႅင်း မီးၼမ်ၵႃႈႁိုဝ်ၵေႃႈလႆႈ ဢၼ်ၼၼ်ႉဢမ်ႇၽိတ်း ၼႃႇ ဢမ်ႇၽိတ်း။ မိူဝ်ႈပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ ဢၼ်တီႈၶႃႈလၢတ်ႈတူဝ်ၼႆႉ ပဵၼ်လွင်ႈႁိူၼ်း ၵူၺ်းၵႃႈသမ်ႉ ဢၼ်တႅမ်ႈၶဝ်ႈမႃးတီႈၼႃႈၸေႃးၼႆႉသမ်ႉ ယွၼ်းထၢမ်မၢႆၽူင်းတိၵ်းတိၵ်းၼႃႇ။ ၶႃႈတေလၢတ်ႈၵူႈၵေႃႉၼႃႇ ၶႃႈတေလၢတ်ႈၵူႈၵေႃႉ သူၸဝ်ႈထွမ်ႇၶႅမ်ႉၶႅမ်ႉ ပေႃးထွမ်ႇမႃးၵေႃႈ တွင်းလီလီ။ ပေႃးသူၸဝ်ႈဝႆႉသတိႁေထွမ်ႇၼႆႉ ၶႃႈလၢတ်ႈၵူႈဝၼ်းၵူႈဝၼ်း သူၸဝ်ႈၵေႃႈ လႆႈၼမ်ၼႃႇဝႃႈ ပိင်ႇၺႃႇၼႆႉ။ ၵူၺ်းၵႃႈ ပေႃးဢမ်ႇထွမ်ႇလီလီၵေႃႈ မၼ်းတေဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇၼေႃႈ။ ပွင်ႇငၢႆႈဝႃႈ ပေႃးပႃးၸႂ် ပေႃးသႂ်ႇၸႂ် ပေႃးၸႂ်ၸပ်း ၼႃႇ ပႃးၸႂ်ပႃးၶေႃး ၸႂ်ၸပ်းၸႂ်ပႅၼ်ႇ ႁႂ်ႈထွမ်ႇလႆႈတွင်းၼမ်ၼႃႇ။ လုင်းသြႃႇမိူင်းလီ လၢတ်ႈဝႃႈ မၢႆၽူင်းသူၸဝ်ႈ ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈၶႃႈ။ တူဝ်ၼပ်ႉ 1221 ပေႃးမီးၵေႃႈလႅၵ်ႈႁေ ၼၼ်ႉၼႆႉ တၢင်းႁၵ်ႉဢမ်ႇလီၼႃႇ။ တူဝ်ၼပ်ႉ 1221၊ တူဝ်ၼပ်ႉ 1331၊ တူဝ်ၼပ်ႉ 1881 ၼႆႉ ပေႃးၽႂ်မီးၵေႃႈလႅၵ်ႈႁေၼႃႇ ယႃႇပေၸႂ်ႉၼႃႇ။ ယဝ်ႉၵေႃႈ တူဝ်ၼပ်ႉ 27၊ တူဝ်ၼပ်ႉ 7၊ တူဝ်ၼပ်ႉ 18၊ တူဝ်ၼပ်ႉ 81၊ တူဝ် တူဝ်ၼပ်ႉ 37၊ တူဝ်ၼပ်ႉ 73၊ တူဝ်ၼပ်ႉ 67၊ တူဝ်ၼပ်ႉ 76။ ပေႃးၽႂ်မီးၸိူင်ႉၼႆၵေႃႈ လႅၵ်ႈႁႂ်ႈၶႃႈလူးၼႃႇ။ ဢၼ်တီႈသူၸဝ်ႈထၢမ်လုင်းသြႃႇ မိူဝ်ႈလဵဝ်ၼႆႉ ႁၼ်ယူႇတေႃႇၼႃႈတေႃႇတႃၼႆႉ ၵေႃႈပႃးဢဝ်ၶႃႈလူး 81။ သူၸဝ်ႈသမ်ႉထၢမ်ဝႃႈ ၸွင်ႇလီႁႃႉ လုင်းသြႃႇၼႃႇ။ ၸွင်ႇလီႁႃႉ လုင်းသြႃႇ။ ၸူမ်းယူႇၶႃႈ တီႈသူၸဝ်ႈထၢမ်ၼႃႇ ၸူမ်း။ ၵေႃႈမိူဝ်ႈသူၸဝ်ႈတႅမ်ႈမၢႆၽူင်းသူၸဝ်ႈၼၼ်ႉ ဢၼ်လုင်းသြႃႇဝႃႈ ယႃႇပေဢဝ် ယႃႇပေၸႂ်ႉ ပေႃးမီးၵေႃႈလႅၵ်ႈႁေ ဢၼ်ဝႃႈၼၼ်ႉ ၵႂၢမ်းၶေႃႈၼၼ်ႉၼႃႇ ဢဝ်မႃးဝူၼ်ႉၸဵၼ်ႇၸႃးတူၺ်း ၼႂ်းပၢႆးဝူၼ်ႉၸဝ်ႈၵဝ်ႇလူး။ ပေႃးမိူဝ်ႈမၼ်းပႃး 81 ၵေႃႈ မၼ်းလီဢဝ်ၶႃႈၼႃႇၼေႃႈ။ ပေႃးပႃး 81 ၵေႃႈ ယႃႇပေဢဝ်၊ ပေႃးပႃး 18 ၵေႃႈ ယႃႇပေဢဝ်ၼႃႇ။ ပေႃးပႃး 18 ယႃႇပေဢဝ်၊ ပေႃးပႃး 81 ယႃႇပေဢဝ်၊ ပေႃးပႃး 21၊ 12 ၸိူဝ်းၼၼ်ႉ ယႃႇပေဢဝ်၊ 13၊ 31၊ 12၊ 21၊ 13၊ 31၊ 18၊ 81၊ 27၊ 72၊ 37၊ 73၊ 67၊ 76 ၼႃႇ ဝႄႈႁေ။ ပေႃးဝႃႈ ၸႂ်ႉဢၼ်လီၼႆၵေႃႈ မဵဝ်းလီတေၶဝ်ႈမႃး၊ ပေႃးၸႂ်ႉဢၼ်ဢမ်ႇလီ မဵဝ်းဢမ်ႇလီၵေႃႈ တေၶဝ်ႈမႃး။ မၼ်းမိူၼ်ႁိုဝ်ၶႃႈလႃႇ၊ ၶႃႈတေႁေႃးၼႄလိၵ်ႈ ၶႃႈတႅမ်ႈဝႆႉတီႈၶူးႁဝ်းသွၼ်မိူဝ်ႈၼႆႉ ၶေႃႈၼိုင်ႈ ၶႃႈတေႁေႃးၼႄ ၶႃႈတေႁေႃးၼႄၼႃႇ။ ပေႃးလဵင်ႉၸူၼ် တင်းလဵင်ႉမုၼ်ၸဝ်ႈၼႆႉ လဵင်ႉၸူၼ်လႆႈၽွၼ်းလီႁႃႉ၊ လဵင်ႉၸူၼ်လႆႈၽွၼ်းလီႁႃႉ၊ လဵင်ႉမုၼ်ၸဝ်ႈလႆႈၽွၼ်းလီႁႃႉ၊ သူၸဝ်ႈထွမ်ႇတူၺ်းၼႃႇ။ မီးလွင်ႈၼိုင်ႈ ဢၼ်ၵူၼ်းႁဝ်း မီးတၢင်းဢဵၼ်းဢၢၼ်းဝႃႈ ႁႂ်ႈပိူၼ်ႈၵျေႃႇတူဝ်ၵျေႃႇၸႂ်ၼႆသေ ၶတ်းၸႂ် ႁႂ်ႈၵူၼ်းၵေႃႉၼၼ်ႉ မီးတၢင်းၵျေႃႇတူဝ်ၵျေႃႇၸႂ် ဝႃႈၼႆဝႃႈ။ တၢင်းယိူင်းဢၢၼ်းဢၼ်ၼႆႉ ပဵၼ်ဢၼ်ၵူၼ်းႁဝ်း ဝူၼ်ႉၽိတ်း ႁဵတ်းၽိတ်းၵၼ်ၼမ်တႄႉတႄႉ။ လွင်ႈဢၼ်လမ်ႇလွင်ႈတႄႉ မၼ်းဢမ်ႇလူဝ်ႇၵႂႃႇႁႂ်ႈပိူၼ်ႈမီးတၢင်းၵျေႃႇၸႂ်သိူဝ်းၸႂ်လူး။ လွင်ႈပိူၼ်ႈၵျေႃႇၸႂ်ႁိုဝ် ဢမ်ႇၵျေႃႇၸႂ်၊ သိူဝ်းၸႂ်ႁိုဝ် ဢမ်ႇသိူဝ်းၸႂ် ဢၼ်ဝႃႈၼၼ်ႉ မၼ်းႁဵတ်းဢဝ်ႁင်းၵူၺ်းမၼ်းလူင်။ ႁဝ်းတေၶၢမ်ႇသဵင်ႈၶၢဝ်းယၢမ်းသေလႄႈ ၵႂႃႇမႄး ၵႂႃႇႁဵတ်းႁႂ်ႈမၼ်းၵျေႃႇၸႂ် ၵျေႃႇတူဝ်ႁဵတ်းသင်လႃႇ။ ၵႃႈၼင်ႇတူဝ်မၼ်းယင်းဢမ်ႇဢဝ်တူဝ် ႁဝ်းပဵၼ်ၵူၼ်းၼွၵ်ႈၵူၺ်း တေၵႂႃႇႁဵတ်းႁႂ်ႈမၼ်းမီးတၢင်းၵျေႃႇတူဝ်ၵျေႃႇၸႂ် ဢၼ်ဝႃႈၼၼ်ႉ ႁဝ်းမီးတၢင်းဝူၼ်ႉၽိတ်းယဝ်ႉ။ ဢမ်ႇလူဝ်ႇႁဵတ်းသင် ပုၼ်ႈတႃႇပိူၼ်ႈမီးတၢင်းၵျေႃႇ၊ ဢမ်ႇလူဝ်ႇႁဵတ်းသင် ပုၼ်ႈတႃႇပိူၼ်ႈမၢၵ်ႈမီး၊ ဢမ်ႇလူဝ်ႇႁဵတ်းသင် ပုၼ်ႈတႃႇႁႂ်ႈပိူၼ်ႈမီးတၢင်းသိူဝ်းၸႂ်လူး။ ဢၼ်ႁဝ်းလူဝ်ႇႁဵတ်းၸမ်ႉ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းမၢၵ်ႈမီးလႄႈ ႁဵတ်းႁႂ်ႈတူဝ်ၵဝ်ႇ မီးတၢင်းၵျေႃႇသိူဝ်းၸႂ်လႄႈ ႁဵတ်းႁႂ်ႈတူဝ်ၵဝ်ႇ မီးၼမ်ႉၵတ်ႉလူး၊ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ မီးတၢင်းၵျေႃႇသိူဝ်းၸႂ်လူး။ ဢၼ်ၼႆႉၵူၺ်းဢေႃႈ မႅၼ်ႈတၢင်းမၼ်း။ ယႃႇဢဝ်တၢင်းတုၵ်ႉၶ ယႃႇဢဝ်တၢင်းသုၵ်ႉသၵ်ႉ ယိုၼ်ႈပၼ်ပိူၼ်ႈ။ မၢင်ၵေႃႉၼႆႉ ပေႃးဝႃႈ တုၵ်ႉၶမႃး သုၵ်ႉသၵ်ႉမႃးၼႆ ဢဝ်ၵႂႃႇလၢတ်ႈၼႄပိူၼ်ႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ။ ယွၼ်ႉသင်လႄႈ ၸဝ်ႈၵဝ်ႇ ဢမ်ႇၵႄႈလိတ်ႈ ဢဝ်ႁင်းၵူၺ်းလႃႇ၊ ဢဝ်တၢင်းသုၵ်ႉၸႂ် ဢဝ်တၢင်းတုၵ်ႉၸႂ် ၵႂႃႇယိုၼ်ႈပၼ်ပိူၼ်ႈထႅင်ႈႁဵတ်းသင်။ ယုၵ်ႉတူဝ်ယၢင်ႇဢၼ်ၼိုင်ႈ ဢုပမႃႇမၼ်း ပေႃးႁဝ်းၵႂႃႇသိုဝ်ႉၵိၼ်ၶဝ်ႈသွႆး ၶဝ်ႈသဵၼ်ႈ ပေႃးၼႆၸိုင် မိူဝ်ႈႁဝ်းၵႂႃႇသင်ႇၵိၼ်ၶဝ်ႈသဵၼ်ႈၶဝ်ႈသွႆးၼၼ်ႉ လႆႈႁၼ်ၵူၼ်းၶၢႆမၼ်းၽိတ်းမေႃးၵၼ် ပွင်ႉပွင်ႉထႃႉထႃႉ ႁဵတ်းၶီႈတွၵ်ႇၶီႈတမ်ႇ လၢတ်ႈၵေႃႈဢမ်ႇလၢတ်ႈလီ ၼႃႈၵေႃႈဢမ်ႇယုမ်ႉ မိူၼ်ႁၢင်ႈၸႂ်လမ်သႂ်ႇၵမ်ႇဝႆႉ။ ပေႃးႁဝ်းလႆႈႁၼ်ၵူၼ်းၶၢႆၶူဝ်းပဵၼ်ၸိူင်ႉၼၼ်ၸိုင် ႁဝ်းၵႂႃႇသိုဝ်ႉၵိၼ်ၶဝ်ႈသဵၼ်ႈၶဝ်ႈသွႆးၶဝ်ၵေႃႈ ႁဝ်းသမ်ႉလႆႈဝူၼ်ႉဝႃႈ ယွၼ်ႉသင်လႄႈမၼ်းၸႂ်လမ်လႃႇ၊ ၵွပ်ႈသင်လႄႈမၼ်းၸႂ်လမ်ၶႃႈၼေႃ၊ မၼ်းမီးလွင်ႈဢမ်ႇၸၢင်ႈလၢင်းဢီႈသင်ၼၼ်ႉ။ ႁဝ်းၵူၼ်းၵႂႃႇႁၼ် ႁဝ်းၵူၼ်းၵႂႃႇသိုဝ်ႉၵိၼ်ၵေႃႈ သမ်ႉပေႃးလႆႈတၢင်းတုၵ်ႉၶၸႂ်ၸွမ်းမၼ်း ၵွပ်ႈပိူဝ်ႈႁၼ်မၼ်းၼႃႈဢမ်ႇၵီႈ ၸႂ်ဢမ်ႇသိူဝ်း လႄႈ တၢင်းတုၵ်ႉၶဢၼ်ၼၼ်ႉ ပွင်ႇဝႃႈ ႁဝ်းၵေႃႈသမ်ႉပေႃးလႆႈဢဝ်လွင်ႈတုၵ်ႉၶမၼ်းမႃးသႂ်ႇၸႂ်ႁဝ်းၽွင်ႈ။ လွင်ႈၸိူင်ႉၼႆၶႃႈၼႃႇ ပိူၼ်ႈဝႃႈ ဢဝ်တုၵ်ႉၶၸဝ်ႈၵဝ်ႇလႄႈ ဢဝ်သုၵ်ႉသၵ်ႉၸႂ်ၵႂႃႇပၼ်ပိူၼ်ႈ။ ယွၼ်ႉၼၼ်လႄႈ ပေႃးႁဝ်းႁၼ်ပိူၼ်ႈမီးလွင်ႈသုၵ်ႉၸႂ်တုၵ်ႉၸႂ်ၸိုင် ႁဝ်းဢမ်ႇလူဝ်ႇၵႂႃႇၼႄးပိူၼ်ႈ ႁဝ်းဢမ်ႇလူဝ်ႇၵႂႃႇဝႃႈပိူၼ်ႈလေႃႇ။ ႁႂ်ႈႁဝ်းထိင်းၸႂ်ႁဝ်းလႆႈလႆႈ။ ပေႃးႁဝ်းမေႃထိင်းၸႂ်ႁဝ်း ပေႃးႁဝ်းမေႃသွၼ်ၸႂ်ႁဝ်း ပေႃးၼႆၸိုင် ႁဝ်းၵေႃႈတေမီးၸႂ်ၵျေႃႇတူဝ်ၵျေႃႇယူႇႁင်းႁဝ်းၵူၺ်း။ ႁဝ်းတေႁဵတ်းႁႂ်ႈပိူၼ်ႈတၢင်ႇၵေႃႉမီးတၢင်းသိူဝ်းၸႂ် ဢၼ်ဝႃႈၼၼ်ႉ မၼ်းပဵၼ်ၵႂႃႇဢမ်ႇလႆႈလေႃႇ။ ၵေႃႈတေႃႇၵႃႈတူဝ်မၼ်းယင်းဢဝ်ၸႂ်မၼ်းၶိုၼ်းၵျေႃႇဢမ်ႇလႆႈ။ ဢၼ်လမ်ႇလွင်ႈတႄႉ ႁဝ်းလူဝ်ႇမေႃဝႆႉၸႂ် လူဝ်ႇမေႃထိင်းၸႂ် ႁႂ်ႈႁဝ်းမီးတၢင်းၸႂ်ၵျေႃႇၸႂ်သိူဝ်း ၼၼ်ႉပဵၼ်ပိူင်လူင်ၵူၺ်း ၼႆၶႃႈဢေႃႈ။ ဢၼ်ၼႆႉပဵၼ်ၵႂၢမ်းသွၼ်ၼႂ်းႁူင်းႁဵၼ်းၶႃႈၼေႃႈ။ ၵေႃႈ ၸၢမ်းထွမ်ႇတူၺ်းၶႃႈဢေႃႈ။ လွင်ႈထိင်းၸႂ်ၼႆႉ လမ်ႇလွင်ႈတႄႉတႄႉ။ ပေႃးၵူၼ်းႁဝ်းၶႃႈႁဵတ်းလႆႈၸိူင်ႉၼႆၸိုင် ယူႇတီႈလႂ်ၵေႃႈ တီႈၼၼ်ႈတေၶိုၼ်ႈယႂ်ႇၶႃႈ။ ဝၢၼ်ႈလႂ်မိူင်းလႂ် ၵူၼ်းမေႃထိင်းၸႂ် ဢမ်ႇဢဝ်တၢင်းတုၵ်ႉၶပၼ်ပိူၼ်ႈ ဢမ်ႇဢဝ်တၢင်းသုၵ်ႉၸႂ်ပၼ်ပိူၼ်ႈ လႄႈ ဢမ်ႇၶတ်းၸႂ်ႁႂ်ႈပိူၼ်ႈမီးတၢင်းၵျေႃႇၸႂ်။ ၽႂ်ၵေႃႈႁႂ်ႈမီးတၢင်းၶတ်းၸႂ်ႁႂ်ႈတူဝ်ၵဝ်ႇ ၵျေႃႇၸႂ်သိူဝ်းၸႂ်။ ပေႃးၼႆၸိုင် ဝၢၼ်ႈၼၼ်ႉ ဢိူင်ႇၼၼ်ႉ မိူင်းၼၼ်ႉ တေၶိုၼ်ႈယႂ်ႇမႂ်ႇသုင် လိူဝ်ၵဝ်ႇၼႆၶႃႈဢေႃႈ။ ၵူၼ်းၵူႈၵေႃႉ လူဝ်ႇလႆႈဢဝ် ဢၼ်ဝႃႈထိင်းၸႂ်လႆႈ ႁႂ်ႈၸႂ်ႁဝ်းမီးတၢင်းၵျေႃႇၸႂ်သိူဝ်းၸႂ်ၼႆၼၼ်ႉ ဝႆႉၼႂ်းၸႂ်တႃႇသေႇ။ ၽိုၵ်းႁႂ်ႈမီးလွင်ႈၵျေႃႇၸႂ်သိူဝ်းၸႂ်ၼႆႉ လီလိူဝ်ပိူၼ်ႈၶႃႈယဝ်ႉ။ ၵူၼ်းႁဝ်းၶႃႈ ၽႂ်လႂ်ၵေႃႉလႂ်ထိင်းလႆႈၸႂ် မီးတၢင်းသိူဝ်းၸႂ်တႃႇသေႇၼၼ်ႉ ၵေႃႉၼၼ်ႉလႄႈပဵၼ်ယွတ်ႈၵူၼ်းၵေႃႉၼိုင်ႈၶႃႈယဝ်ႉ။ ၵႂၢမ်းသွၼ်ၼႂ်းႁူင်းႁဵၼ်း ၶႅမ်ႉဢေႃႈ ၶႃႈဝႃႈၶႅမ်ႉလႄႈ ၶႃႈဢဝ်မႃးဢၢၼ်ႇၼႄ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် တီႈထၢမ်ၶဝ်ႈမႃး မၢႆၽူင်း မၢႆၸၢၵ်ႈလၢတ်ႈၼၼ်ႉၶႃႈ ၵေႃႈယိၼ်းၸူမ်းၶႃႈ။ ၵူၺ်းၵႃႈ သူၸဝ်ႈတႅမ်ႈမႃးၼႆႉၵေႃႈ မၼ်းၵေႃႈပႃးၶႃႈၼေႃႈ။ မိူဝ်ႈလဵဝ်ၼႆႉ တေဢၢၼ်ႇၵေႃႉဢၼ်ၶႃႈႁၼ်ၼႆႉၶႃႈၼေႃႈ။ ၸိုဝ်ႈဝႃႈ မူၺ်ၸဝ်ႈၼႃႇၶႃႈ မူၺ်ၸဝ်ႈ 0850412645။ ပေႃးဝႃႈမၼ်းပႃး 12 ၶႃႈၼႃႇ လုင်းသြႃႇဝႃႈ 12 ၼႆႉ မိူၼ်ၵူၼ်းယွင်ႇၼႃႇ 12 ၼႆႉ ပဵၼ်ၵူၼ်းယွင်ႇ ပဵၼ်ၵူၼ်းယွင်ႇၼၼ်ႉၶႃႈၼႃႇ။ ၵႂၢမ်းသိုဝ်ႈတႄႉ 12 ၼႆႉၼႃႇ 12 ၵပ်း 21 ၼႆႉ မိူၼ်ၵၼ်ၼႃႇ။ ႁဵတ်းသင်လႄႈ ပဵၼ်ၵူၼ်းယွင်ႇၼႆ ၵွပ်ႈပိူဝ်ႈဝႃႈ ၵူၼ်းၵေႃႉလဵဝ်ဢိူဝ်ႈ ပဵၼ်ၵူၼ်းၵေႃႉလဵဝ်ၶဝ် မီးလၢႆၸႂ်ၶႃႈၼႃႇ မီးလၢႆၸႂ် မီးလၢႆၸႂ်။ မိူဝ်ႈၼႆႉၼႆႉ ပိူၼ်ႈဢုပ်ႇၵၼ်ဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇဝႆႈၽြႃးၼႃႇ၊ မိူဝ်ႈၽုၵ်ႈႁဝ်းတေၵႂႃႇဝႆႈၽြႃး ၸွင်ႇတေၵႂႃႇၸွမ်းႁဝ်းဢိူဝ်ႈၼႆ။ မိူဝ်ႈၼႆႉၼႆႉ ပေႃးႁူပ်ႉၼႆ မၼ်းၵေႃႈလၢတ်ႈဝႃႈ ၵႂႃႇဢိူဝ်ႈ ႁဝ်းတေၵႂႃႇၸွမ်းဢိူဝ်ႈ။ ပေႃးထႅင်ႈ မိူဝ်ႈၽုၵ်ႈလႃႈမႃး ပိူၼ်ႈၵေႃႈ ၵူၼ်းတင်းၼမ်တင်းလၢႆ ႁႅၼ်းၶူဝ်းႁႅၼ်းလဵင်းမႃး ၶီႇၵႃးမႃးႁွင်ႉ မႃးလႄႈ မႃးလႄႈ ပႆတၢၼ်းႁႃႉၼႆ။ ပေႃးပိူၼ်ႈဝႃႈ မႃးလႄႈ မႃးလႄႈ ပႆတၢၼ်းႁႃႉၼႆ မၼ်းသမ်ႉဢွၵ်ႇၵႂႃႇတီႈၽၵ်းတူလၢတ်ႈဝႃႈ ဢေႃႈ ပွၵ်ႈၼႆႉၶႃႈဢမ်ႇပႆႇၵႂႃႇယဝ်ႉ၊ ပွၵ်ႈတေမႃးၶႃႈဢမ်ႇၵွႆႈၵႂႃႇၸွမ်းသူၸဝ်ႈၼႃႇ၊ ပွၵ်ႈၼႆႉသူၵႂႃႇၵွၼ်ႇလႃႈ ၶႃႈဢမ်ႇပဵၼ်ၵႂႃႇယဝ်ႉၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၵူၼ်းၵေႃႉလဵဝ်မီးသွင်ၸႂ်ၶႃႈ၊ မီးသွင်ၸႂ်။ လၢတ်ႈ ၵူၼ်းႁဝ်းၼႆႉ ပေႃးလၢတ်ႈၸိူင်ႉႁိုဝ်ၵေႃႈ ႁႂ်ႈႁဵတ်းၸွမ်းၸိူင်ႉၼၼ်၊ ပေႃးလၢတ်ႈၸိူင်ႉႁိုဝ် ႁႂ်ႈႁဵတ်းၸွမ်းၸိူင်ႉၼၼ်၊ ဢၼ်ၼၼ်ႉပိူၼ်ႈဝႃႈမီးၸႂ်လဵဝ်။ မိူဝ်ႈၼႆႉလၢတ်ႈမဵဝ်းၼိုင်ႈ မိူဝ်ႈၽုၵ်ႈလၢတ်ႈမဵဝ်းၼိုင်ႈ၊ ၵူၼ်းယူႇၸမ်ၵေႃႈဢိုတ်းဢတ်း ၵူၼ်းယူႇၸွမ်းၵေႃႈဢိုတ်းဢတ်း၊ လၢမ်းၸႂ်မၼ်းဢမ်ႇလႆႈ ဝႆႉၸႂ်ဢမ်ႇလႆႈ တမ်းၸႂ်ဢမ်ႇလႆႈ ၵွပ်ႈပိူဝ်ႈဝႃႈဢိုတ်းဢတ်း။ ၵမ်းလၢတ်ႈမဵဝ်း ပေႃးယူႇယူႇသမ်ႉလၢတ်ႈထႅင်ႈမဵဝ်း၊ မၢင်ပွၵ်ႈႁဵတ်းမဵဝ်းပႆႇယဝ်ႉ သမ်ႉၸႂ်ႉၵႂႃႇႁဵတ်းထႅင်ႈမဵဝ်း။ ပိူၼ်ႈဝႃႈ ၵူၼ်းယူႇၸမ်ဢိုတ်းဢတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 12 ၵပ်း 21 ၼႃႇ လႅၵ်ႈဝႆးဝႆးၼႃႇ။ ဢၼ်ၼႆႉၵမ်းၶိုၼ်ႈမႃးထႅင်ႈၵေႃႉၼႆႉသမ်ႉ 0990388175။ ဢၼ်ၼႆႉၵေႃႈ 81 ၶႃႈ။ 81 ၼႆႉသမ်ႉ ဢထိပ်ႉပႄႇပွင်ႇဝႃႈ ႁဝ်းႁဵတ်းလီယူႇ ပိူၼ်ႈဢမ်ႇႁၼ်လီႁဝ်း၊ ႁဝ်းၸွႆႈလိူဝ်ၶဝ် ၶဝ်ၵေႃႈဢမ်ႇႁူႉၵျေးၸူးႁဝ်း၊ ႁဝ်းၵၢၼ်ႁဵတ်းၵၢၼ်ႁိုဝ်လႆႈၶႆႈယွႆႉ ႁဝ်းၵၢၼ်ႁဵတ်းတုၵ်ႉႁဵတ်းယၢပ်ႇ ၶဝ်ၵေႃႈဢမ်ႇႁၼ်ဝႃႈ ႁဝ်းပဵၼ်ၵူၼ်းၶတ်းၸႂ်ႁဵတ်းၵၢၼ်ပၼ်ၶဝ်။ ႁဝ်းၵၢၼ်ႉႁဵတ်းတႄႉတႄႉဝႃႈဝႃႈ ၶဝ်ဢမ်ႇဢဝ်ၼမ်ႉၸႂ်ႁဝ်းႁဵတ်းဢႃႈ၊ ၶဝ်ဢမ်ႇၶွပ်ႈၶုၼ်းႁဝ်း၊ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ၶဝ်ဢမ်ႇဝႃႈသေပွၵ်ႈ။ ပေႃးႁဝ်းပၼ်ပိူၼ်ႈၵူႈငိုၼ်းၼႆၵေႃႈ ႁဝ်းပၼ်ပိူၼ်ႈၵူႈငိုၼ်းၵႂႃႇ။ ပေႃးႁဝ်းၵႂႃႇယွၼ်းၶိုၼ်းၼႆ ယႃႇဝႃႈတေဝႃႈ ဢဝ်ဢၼ်ၼႃႇၼႃႇၶႃႈ၊ ၸူမ်းဢဝ်ၼႃႇ ၶွပ်ႈၸႂ်ၼႃႇ တီႈပၼ်ႁဝ်းၵူႈႁဝ်းယိမ်၊ ယႃႇဝႃႈတေဝႃႈၼႆၼႃႇ။ ၽိူဝ်ႇႁဝ်းၵႂႃႇယွၼ်းသမ်ႉ ပၢႆဝႃႈႁဝ်းႁေၵွၼ်ႇၼႃႇ၊ ပၢႆလႃႇႁဝ်းႁေၵွၼ်ႇၼႃႇ။ မၢင်ပွၵ်ႈၵေႃႈ ဢမ်ႇတူၺ်းၼႃႈႁဝ်း ပၢႆႈပႅတ်ႈႁေၵေႃႈမီးၼႃႇ။ မၢင်ပွၵ်ႈၵေႃႈ ဢမ်ႇလၢတ်ႈတေႃႇလီလီ ဢၼ်ၼၼ်ႉၶႃႈ။ 81 ၼႆႉ ပဵၼ်ၸိူင်ႉၼၼ်ၶႃႈ။ 81 ၵပ်း 18 ၼႆႉ ပိူၼ်ႈဢမ်ႇႁူႉၵျေးၸူးႁဝ်း၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ ၼႆႉၶႃႈ 81 18 ၼႆႉ လုင်းသြႃႇဝႃႈ လႅၵ်ႈတိၵ်းတိၵ်းဢႃႈ၊ ပေႃးၽႂ်မီးၵေႃႈ လႅၵ်ႈပႅတ်ႈ လႅၵ်ႈပႅတ်ႈၼႃႇ၊ ယႃႇပေဢဝ်ၼႃႇ ယႃႇပေဢဝ်။ ပေႃးမီးဝႆႉၵေႃႈ ပႅတ်ႈႁေၶႃႈလႃႈၼႃႇ။ ၶိုၼ်ႈမႃးထႅင်ႈၵေႃႉၼႆႉ 0626869656 ဢၼ်ၼႆႉ လီတႄႉတႄႉၶႃႈၼေႃႈ၊ ပဵၼ်သထေးၼႆႉ ၵေႃႉၼႆႉ။ ၼႂ်းမၢႆၽူင်းၼႆႉ ပေႃးၽႂ်မီး 828 ပေႃးၽႂ်မီး 656 ၼႃႇ တိုၼ်းၽၢၼ်ဢႃႈ ၼႃႇ ပူၼ်ႉတၢင်းၽၢၼ်ဢႃႈ ပိၵ်ႉၽၵ်းတူၽၢၼ်ဢဝ်ၶႃႈ ၼႃႇ တိုၼ်းၽၢၼ်။ ၶိုၼ်ႈမႃးထႅင်ႈၵေႃႉ 0949688138 ၼႃႇ။ ဢၼ်ၼႆႉၶႃႈ 81 ၼႆႉ 81 ၼႆႉ တိုၵ်ႉလၢတ်ႈၵႂႃႇမိူဝ်ႈၵႆႈၼႆႉ ပေႃးဝႃႈ 81 ၼႆႉ 81 81 ၵပ်း 18 ၼႆႉ ယႃႇပေဢဝ်လႃးလႃး။ ပေႃးမီးၵေႃႈ ဢဝ်ထိုမ်ႈပႅတ်ႈႁေ၊ ပေႃးၽႂ်မီးၵေႃႈ ဢဝ်ၵိမ်းႁႂ်ႈၵႅတ်ႇႁေ သွင်ပွတ်း ထိုမ်ႈပႅတ်ႈႁေ ၼႃႇ 18။ ပိူၼ်ႈႁူႉၵျေးၸူးၶႃႈ။ ၵူၼ်းႁဵတ်းၵေႃႉၵၼ်ၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ ပႅတ်ႉၵၼ်လႅၼ်ၵၼ်တႃႇသေႇ။ ၵူၼ်းယူႇၸွမ်းၵၼ်ၵေႃႈ ဢမ်ႇလၢတ်ႈသိုဝ်ႈ။ လႆႈငိုၼ်းမႃးၵႃႈႁိုဝ် ပေႃးလႆႈႁဵင်လၢတ်ႈ လႆႈမႃး 200 ၵူၺ်းၼႃႇ 300 ၵူၺ်းၼႃႇ ဢီႈသင်ၵေႃႈ ၺႃးပႅတ်ႉၺႃးလႅၼ်ၼႃႇ။ ၵူၼ်းဢမ်ႇမီးသဵတ်ႈၸႃႇ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ ပေႃးမီး 18 81 ၼႆႉ လႄႈၵေႃႈ ၽႂ်မီးၵေႃႈ ပႅတ်ႈႁေလႃႈၼႃႇ။ 18 81 ၼႆႉ ယႃႇပေၸႂ်ႉ။ ႁဝ်းႁဵတ်းလီၵေႃႈ ပိူၼ်ႈဢမ်ႇႁၼ်လီ၊ ႁဝ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၼႃႇ။ 18 ၵပ်း 81 ၼႆႉ ၼၼ်ႉၵေႃႈ ပႅတ်ႈႁေၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉ 18 81 ယႃႇပေၸႂ်ႉလႃးလႃး။ ပေႃးဝႃႈပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇႁူႉၵျေးၸူးႁဝ်းၼႃႇ။ 12 21 ဢၼ်ၼႆႉၵေႃႈဢမ်ႇလီ၊ တၢင်းႁၵ်ႉၵေႃႈဢမ်ႇလီ။ ၵေႃႉၼႆႉလီယူႇၶႃႈ။ ၵေႃႉၼႆႉတႅမ်ႈၶိုၼ်ႈမႃးဝႃႈ 0823391197 ဢၼ်ၼႆႉလီၶႃႈဢေႃႈ။ ၵေႃႉၼႆႉၼႆႉလီၶႃႈ။ ပွင်ႇဝႃႈ 82 ၼႆႉ မီးငိုၼ်းၶႃႈ။ 32 ၼႆႉ မဵတ်ႉတႃႇလီ၊ 33 ပဵၼ်ၵူၼ်းမီးႁႅင်းတူဝ်ၵႅၼ်ႇၶႅင်၊ 39 ႁဵတ်းသင်ၵေႃႈဢွင်ႇပေႉပိူၼ်ႈ၊ 91 ၵူၼ်းႁူႉၸၵ်းငၢႆႈ၊ 11 ပဵၼ်ၵူၼ်းတီႈမီးၸိုဝ်ႈသဵင်လင် ၸိုဝ်ႈသဵင်လီ၊ 19 ၵႂႃႇတၢင်းလႂ် ၵူၼ်းႁူႉၸၵ်းငၢႆႈ၊ 97 ႁဵတ်းသင်ၵေႃႈဢွင်ႇ၊ 97 79 ၼႆႉ ႁဵတ်းသင်ၵေႃႈဢွင်ႇၼႃႇ။ ၵေႃႉၼႆႉၶိုၼ်ႈမႃးၼႆႉ ဢလူဝ်ႇ မၢႆၽူင်းမၼ်းၼႆႉ ဢမ်ႇလီသေဢိတ်းၶႃႈ။ 0618721323 ဢၼ်ၼႆႉမၼ်းမီး ဢပျတ်ႈ 18 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ။ ၼႆႉတႄႉ လူဝ်ႇလႅၵ်ႈဝႆးဝႆးၶႃႈဢေႃႈ။ လူဝ်ႇလႅၵ်ႈဝႆးဝႆးၶႃႈၼႃႇ၊ လႅၵ်ႈမႂ်ႇဝႆးဝႆးၶႃႈ။ ႁႂ်ႈမၢႆၽူင်းသထေး 09889977891 ဢူဝ်ႈ ၶႅမ်ႉၸႅင်ႈ 789 ဢၼ်လီၼႃႇ 7891 လီတႄႉတႄႉ။ 7893 ၵႆႉပွၵ်ႈထီႇ ၵႆႉထုၵ်ႇႁူၺ်။ 7 8 9 မၼ်းလီၵႃႈတႄႉ ပေႃးပဵၼ် 7 8 9 ၼႆႉၼႃႇ။ 7 8 9 1၊ 7 8 9 2၊ 7 8 9 3၊ 7 8 9 4၊ 7 8 9 5၊ 7 8 9 6 လီတိၵ်းတိၵ်းၼႃႇ။ ပေႃးၸႂ်ႉ 7 8 9 ၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇယူႇတီႈသၢင်ႇထုၵ်ႇ ၼမ်ႉၼႆႉလႆမႃးၵူႈၽၢႆႇဢႃႈ၊ တၢင်းတူၵ်းၵေႃႈလႆ၊ တၢင်းဢွၵ်ႇၵေႃႈလႆ၊ တၢင်းႁွင်ႇၵေႃႈလႆ၊ တၢင်းၸၢၼ်းၵေႃႈလႆ၊ ၼမ်ႉၼႆႉလႆမႃးၸူးႁဝ်းတင်းသီႇၽၢႆႇ။ ပေႃးဝႃႈ ပေႃးမီးၼမ်ႉ ၽုၵ်ႇသင်ၵေႃႈလႆႈၵိၼ်ၼႃႇ။ တီႈလႂ်ၵေႃႈယဝ်ႉ ပေႃးမီးၼမ်ႉ ပေႃးမီးလူမ်း ယူႇလႆႈ လုင်းသြႃႇဝႃႈၼၼ်ၼႃႇ။ ပေႃးႁဝ်းၸႂ်ႉ 7 8 9 ၼႆႉ ပွင်ႇဝႃႈ ၼမ်ႉလႆမႃးၸူးႁဝ်းသီႇၽၢႆႇ၊ ငိုၼ်းလႆႈလီၼႃႇ ၼႃႇ၊ လႆႈငၢႆႈ လႆႈလီ လႆႈၼမ်၊ လႆႈၼမ် လႆႈငၢႆႈ လႆႈလီၼႃႇ တွင်းဝႆႉလႃႈ။ ပေႃးဝႃႈ ၵေႃႉလႂ်မီး 78၊ 878၊ 828 ၼႃႇ၊ 656 ၸိူဝ်းၼႆႉ တူဝ်ငိုၼ်းလီၼႃႇ ၼႃႇ တူဝ်ငိုၼ်းလီၼႃႇ။ 092 591 64600။ ဢၼ်ၼႆႉ ငဝ်းၶႅမ်ႉၸႃႉ ပၢႆသမ်ႉပဵၼ်သုၼ်လႂ်လႂ်ၼေႃႈ ႁႃမႂ်ႇၼႃႇ။ လိူၵ်ႈပၼ်ပိူဝ်းထူဝ်း တေၵႂႃႇသိုဝ်ႉမႂ်ႇ။ ပေႃးၵႂႃႇသိုဝ်ႉမႂ်ႇၼႆ ဢဝ် 828၊ 878၊ 656၊ 4664၊ 5665၊ 9669 ၸိူဝ်းၼႆႉၼႃႇ။ ပေႃးလႆႈ ၶႅမ်ႉၼႃႇၶႃႈ။ တူဝ်ၼပ်ႉဢၼ်လီၼႆႉ 15၊ 51၊ 24၊ 42၊ 36၊ 63၊ 78၊ 87၊ 46၊ 64၊ 56၊ 65၊ 96၊ 69။ တူဝ်ၼပ်ႉလီၼႃႇၶႃႈၼႆႉ ၵႂႃႇႁႃႁႂ်ႈလႆႈၶႃႈလႃႈၼေႃႈ။ ယွၼ်းႁႂ်ႈလၢပ်ႈလီ ႁႃႁႂ်ႈလႆႈ။ ပေႃးႁႃဝၼ်းပႆႇလႆႈၵေႃႈ ႁႃ 2 ဝၼ်း၊ ပေႃး 2 ဝၼ်းလႆႈၵေႃႈ 3 ဝၼ်း ႁႂ်ႈၼႆႉ ႁႃတိၵ်းတိၵ်းၼႃႇ၊ ႁႃႁႂ်ႈပေႃးလႆႈ။ ပေႃးၶတ်းၸႂ်လႆႈ လႆႈၵူႈမဵဝ်း ပေႃးၶတ်းၸႂ်၊ ပေႃးၶတ်းၸႂ်ၼႆ လႆႈၵူႈမဵဝ်း။ ၵႃႈဢမ်ႇလႆႈဢမ်ႇၸူး ၼၼ်ႉၼႃႇ။ 097 6883 6092 ၼႃႇ။ ပေႃးႁႂ်ႈမီးသုၼ်တူဝ်လဵဝ်ၵေႃႈ ပေႃးႁႂ်ႈၶႅမ်ႉၼႃႇ။ 0900495589 ၼႃႇ၊ ယဝ်ႉၵေႃႈ သုၼ်ၼမ်ၼႃႇၼေႃႈ။ 080 519 4315 ဢၼ်ၼႆႉ ႁႃမႂ်ႇၼႃႇ။ ၶႂ်ႈလႆႈပိူဝ်းထူဝ်းထႆးၼႃႇ၊ ထႆးဢႃႉ ၼၼ်ႉၼႃႇ၊ ပေႃႈသြႃႇၶဝ်ယူႇမိူင်းထႆးဢႃႉ၊ ပိူဝ်းထူဝ်းထႆးၼၼ်ႉၼႃႇၼေႃႈ။ 061 ယဝ်ႉၵေႃႈ 044525 ႁႃမႂ်ႇလႃႈၼႃႇ၊ ႁႃမႂ်ႇ။ ၵႂႃႇသိုဝ်ႉမႂ်ႇ ႁႂ်ႈသုၼ်မီးတူဝ်လဵဝ်။ 097 895 61789။ ႁႄႇလူဝ်ႇ ၶႅမ်ႉၸႃႉၼေႃႈ၊ ၶႅမ်ႉၸႃႉ၊ လီတႄႉတႄႉၶႃႈ။ ၽွၼ်းၼေႃႈ သူမ်သၵ်း သူမ်သၵ်း 062 765 2852။ ပႅတ်ႈၵမ်းလဵဝ်ၼႃႇ လီလႃႈလႃႈ။ ဢဝ်ပႅတ်ႈႁႂ်ႈၼႃႇ။ 065 078 5895။ ဢၼ်ၼႆႉ ႁႃမႂ်ႇၼႃႇ၊ ႁႃမႂ်ႇလႃႈ၊ ႁႃမႂ်ႇၶႃႈ ႁႃမႂ်ႇ။ ဢၼ်ၸိူဝ်းၼႆႉၼႆႉ ၶႅမ်ႉဢေႃႈ၊ ၸိူဝ်းဢၼ်ထၢမ်ၶိုၼ်ႈမႃးၼႆႉ ၶႅမ်ႉၸႃႉ လီၸႃႉၼႆႉ။ 09924228472 474 ၼႃႇ။ ၵၼ်ႇတေႃးၶႃႈ ၼႆႉၵေႃႈ ၶႅမ်ႉၶႃႈ။ 0617585155 ၼႆႉၵေႃႈ ၶႅမ်ႉၵႄႈ လီၵႄႈ။ 0626219878 ဢၼ်ၼႆႉၵေႃႈ ၶႅမ်ႉၵႄႈ လီၵႄႈၵႄႈ လီတႄႉတႄႉၶႃႈ။ 08238553363 ဢၼ်ၼႆႉၵေႃႈ လီတႄႉတႄႉၶႃႈၼေႃႈ။ 0804950054 သုၼ်ၼမ်ၼႃႇ ၸဝ်ႈ ၸဝ်ႈ ဢဝ်ပႅတ်ႈႁႂ်ႈလႄႈ ႁႃမႂ်ႇလႄႈ။ ပေႃးၵႂႃႇသိုဝ်ႉမႂ်ႇ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ 09663638682 ၼႆႉလီၵႄႈၼႆႉ လီၵူႈတူဝ်ၼႆႉလႄႈ။ 0946956849 ၼႃႇ ၼႆႉၵေႃႈ လီၵႄႈ လီတႄႉတႄႉ။ 09698338691 ၼႆႉၵေႃႈ လီၵႄႈၼႃႇ။ 0946277594 မၼ်းမီး 27 ပေႃးမီး 27 ၼႆႉ ႁႃမႂ်ႇလႄႈ။ 0979392934 ၸႂ်ႈလႄႈၼႃႇ။ 0611291368 ဢၼ်ၼႆႉ ႁႃမႂ်ႇၼႃႇ။ 12 ၵေႃႈမီး 13 ၵေႃႈမီး ႁႃမႂ်ႇဝႆးဝႆး။ 0944021618 ႁႃမႂ်ႇၵမ်းလဵဝ်လႃႈၼႃႇ။ 12 ၵေႃႈ ပိူၼ်ႈဢဝ်၊ 18 ၵေႃႈ ပိူၼ်ႈဢဝ်။ 08270876 648 ၼႃႇ ႁႃမႂ်ႇၵမ်းလဵဝ် ဢမ်ႇလီ။ 09762836092 ႁႃမႂ်ႇၼႃႇ ဢမ်ႇလီ။ 0629298556 ဢၼ်ၼႆႉ လီတႄႉတႄႉၶႃႈၼႃႇ လီတႄႉတႄႉၼႆႉလႄႈ မီးငိုၼ်းၼမ်ဢႃႈၼႃႇ။ 098759616 ဢၼ်ၼႆႉၵေႃႈ လီတႄႉတႄႉလႃႈၼႃႇ လီတႄႉတႄႉၶႃႈ။ ၶၢဝ်းယၢမ်းတဵမ်ၶႃႈ ၵေႃႈႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈၼေႃႈ။ မႂ်ႇသုင်ၶႃႈ ယွၼ်းသူးပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ၵူႈၵေႃႉၶႃႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။